မႂ်ႇသုင်ၶႃႈ။ ဢွၼ်တၢင်းသုတ်း သူးတွင်းသၢၵ်ႈၵႃႈ ၽြႃးပဵၼ်ၸဝ်ႈ ထႅင်ႈၵမ်းၶႃႈၼေႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးတီႈၶႃႈ ၵျေးၸူးမဵတ်ႉတႃႇၸဝ်ႈၶႃႈ ယႂ်ႇၼႃႇတႄႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈပီႈၼွင်ႉ လုၵ်ႈလၢင်းတပႄးၸဝ်ႈႁဝ်းၶႃႈ ၵူႈတီႈတီႈ ၵူႈမိူင်းမိူင်း ၵူႈၵေႃႉ လႆႈမႃးႁူပ်ႉထူပ်းၵၼ်ၶိုၼ်း ၼႂ်းဢွၼ်ႇလၢႆး ၼႂ်းၸုမ်းသေလႄႈ လႆႈမႃးႁဵတ်းဝတ်ႉၵူဝ်းၵူၺ်ႇ ယွင်ႈယေႃး မုၼ်ၵုသူဝ်ႇႁဝ်းၶႃႈ ဢမ်ႇၵႃး လႆႈမႃးသူးတွင်း လဵပ်ႈႁဵၼ်းဢဝ် ၼုၵ်ႈၵပၢတ်ႈၸဝ်ႈႁဝ်းၶႃႈ ၸွမ်းၵၼ်ၵေႃႈ ၵျေးၸူးမဵတ်ႉတႃႇၸဝ်ႈႁဝ်းၶႃႈ ယႂ်ႇၼႃႇတႄႉၶႃႈ။ ၶိင်ႇတေႃႈလဵဝ်ၼႆႉ ၸဝ်ႈႁဝ်းၶႃႈ ၶႅၼ်းတေႃႈ သွၼ်လွၼ်ႉၼႄႁဝ်းၶႃႈ ဢဝ်တင်းဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈ ပၼ်ပိၵ်ႉသိၵ်ႉ မႄးႁႅၼ်းႁူဝ်ၸႂ်ႁဝ်းၶႃႈ ၵူႈၵေႃႉ ႁႂ်ႈလႆႈႁပ်ႉၶၢမ်ႇဢဝ် ၼုၵ်ႈၵပၢတ်ႈၸဝ်ႈႁဝ်းၶႃႈ။ ၵူၺ်းဢမ်ႇၵႃး ၼင်ႇႁိုဝ်တေလႆႈသၢၵ်ႈလိပ်း ၸွမ်းၼင်ႇ ၼုၵ်ႈၵပၢတ်ႈတေႃႇၸဝ်ႈႁဝ်းၶႃႈၼၼ်ႉၵေႃႈ ၶႅၼ်းတေႃႈ ၸွႆႈထႅမ်မႃးၸႃႉသေၵမ်းတီႈၶႃႈ။ ၵႃႈၼႂ်း ၶႃႈၸဝ်ႈႁဝ်း ဢၼ်ပဵၼ်ၶႃႈၸဝ်ႈၼႆႉၵေႃႈ ၸဝ်ႈၶႃႈ ၶႅၼ်းတေႃႈ ဢဝ်တင်းဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈ ပၼ်ပိၵ်ႉသိၵ်ႉသေလႄႈ ပၼ်ၺၢၼ်ႇပၼ်ပိင်ႇၺႃႇ ႁႂ်ႈလႆႈၶႆႇမွၵ်ႇလၢတ်ႈၼႄပၼ် ၼုၵ်ႈၵပၢတ်ႈၸဝ်ႈၶႃႈ မၼ်ႈမၼ်ႈမႅၼ်ႈမႅၼ်ႈ ၸိုဝ်ႈၸိုဝ်ႈၸႂ်ႈၸႂ်ႈၼၼ်ႉ ၸဝ်ႈၶႃႈ ၶႅၼ်းတေႃႈ မႃးၸႃႉၸွႆႈထႅမ်သေၵမ်း။ မိူဝ်ႈၼႆႉ သူးတွင်းသၢၵ်ႈၵၢပ်ႈၼႂ်းၸဝ်ႈၶႃႈ ဢိင်ၸွမ်းပိုင်ႈၼႃႇမမျၢတ်ႈၸဝ်ႈယေႇသု သူလဵဝ်ပႃးလဵဝ်ၵူၺ်းၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇ။ ဢေႃႈၶႃႈ ယိၼ်းလီၶႃႈ ၵျေးၸူးၽြႃးပဵၼ်ၸဝ်ႈ ယႂ်ႇၼႃႇတႄႉၶႃႈ။ ႁဝ်းၶႃႈ ဢွၼ်ၵၼ်လဵပ်ႈႁဵၼ်းၼေႃႈ သွၼ်ဢဝ်ၵျၢမ်းလိၵ်ႈၸွမ်းၵၼ်ၶႃႈၼေႃႈ။ မိူဝ်ႈၼႆႉ ဢၼ်ႁဝ်းၶႃႈတေလႆႈလဵပ်ႈႁဵၼ်း ၼုၵ်ႈၵပၢတ်ႈၸဝ်ႈမိူဝ်ႈၼႆႉ လွင်ႈဢၼ်ဝႃႈ တပႄးၸဝ်ႈ တပႄးၸဝ်ႈလႆႈၶၢမ်ႇပိုၼ်ၸင်းၶဝ်ဝႃႈ တပႄးၸဝ်ႈလႆႈၶၢမ်ႇပိုၼ်ၸင်းၶဝ်ဝႃႈၼေႃႈ။ ဢမ်ႇဝႃႈတပႄးၸဝ်ႈတေလႆႈၶၢမ်ႇပိုၼ်ႁၵ်ႉ ပေႃးၶႃႈၽတ်းတူၺ်းၼႂ်းၵျၢမ်းလိၵ်ႈၼႃႇ ၼႂ်းၵျၢမ်းလိၵ်ႈတင်းမူတ်းၶႃႈ တင်းပပ်ႉၼေႃႈ ၼႂ်း 66 ၵျၢမ်းၼႆႉ ၶေႃႈၵႂၢမ်းဢၼ်ဝႃႈ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသု ၵေႃႉဢၼ်ပဵၼ်တပႄးၸဝ်ႈယေႇသု ပိူၼ်ႈတေႁၵ်ႉ ပိူၼ်ႈတေၸူမ်း ပိူၼ်ႈတေပႅင်း ဢၼ်ဝႃႈၼၼ်ႉ ဢမ်ႇႁၼ်ၶႃႈ ဢမ်ႇႁၼ်ၶႃႈ။ ၵူၺ်းလႆႈႁၼ်ၸိူင်ႉႁိုဝ် လွင်ႈဝႃႈ ပေႃးပဵၼ်လုၵ်ႈလၢင်းတပႄးၸဝ်ႈယေႇသု ဝႃႈၼႆၸိုင် တေလႆႈၶၢမ်ႇပိုၼ်ၸင်းၼႆ မီးၶႃႈ မီးၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလႆႈၸဵၼ်းၸၢင်ႈဝႃႈ ဢူဝ်း ႁဵတ်းၼႆဢေႈ ပေႃးမႃးၶၢမ်ႇႁဵတ်းတပႄးၸဝ်ႈယေႇသု မႃးၶၢမ်ႇႁဵတ်းပဵၼ်ၶရိတ်ႉယၢၼ်ႇၼႆ ႁဵတ်းသင်သမ်ႉၶၢမ်ႇပိုၼ်ၸင်းၼႃႇ ပိူၼ်ႈသမ်ႉႁဵတ်းသင်ၸင်းႁဝ်းၼႃႇ ႁဝ်းႁၢႆႉၼႃႇ မိူၵ်ႈၼႃႇ ၼေႃႈ တပႄးၸဝ်ႈယေႇသု ၶရိတ်ႉယၢၼ်ႇၸိူဝ်းၼႆႉ မၼ်းလီႁႃႉ မိူၵ်ႈလိူင်ႇၼႃႇႁႃႉ ႁဵတ်းသင်သမ်ႉၶၢမ်ႇပိုၼ်ၸင်းၼႃႇ ဢမ်ႇၸႂ်ႈၵွပ်ႈပိူဝ်ႈတၢင်းႁၢႆႉတၢင်းမိူၵ်ႈၶႃႈ။ ဢမ်ႇၸႂ်ႈဝႃႈ တပႄးၸဝ်ႈယေႇသု ၶရိတ်ႉယၢၼ်ႇၸိူဝ်းၼႆႉ ႁၢႆႉၼႃႇ မိူၵ်ႈၼႃႇ လိူင်ႇၼႃႇ ၵႅမ်ၼႃႇ ၼေႃႈ။ ၵွပ်ႈပိူဝ်ႈၼႆလႄႈ ပိူၼ်ႈၸင်း ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ၶဝ်ၼႆႉ မၼ်းပဵၼ်ၶဝ်ၸၼ်ႉၸပ်းၸွမ်းႁွမ်းပႆ ၼုၵ်ႈၵပၢတ်ႈၽြႃးပဵၼ်ၸဝ်ႈ ဢၼ်ဝႃႈ တြႃးတၢင်းဢၼ်သိုဝ်ႈတေႃႇ။ ၵွပ်ႈပိူဝ်ႈတြႃးတၢင်းဢၼ်သိုဝ်ႈတေႃႇ လႆႈၶၢမ်ႇပိူၼ်ႈၸင်း။ ၵွပ်ႈပိူဝ်ႈၸဝ်ႈယေႇသု ပဵၼ်ၸဝ်ႈပဵၼ်ၽြႃး ဢၼ်ဢဝ်တြႃးတၢင်းဢၼ်သိုဝ်ႈတေႃႇ မႃးပၼ်တီႈႁဝ်းၶႃႈ ဢမ်ႇၵႃး ၼေႃႈ ႁႂ်ႈႁဝ်းၶႃႈ လွတ်ႈဢွၵ်ႇသေ ဝူတ်ႈငရၢႆးၼႆႉ ၸိူဝ်းဢၼ်ဢမ်ႇသိုဝ်ႈတေႃႇ ၸိူဝ်းဢၼ်ပဵၼ်ဢထမ်ႇမ ၸိူဝ်းၼၼ်ႉ ၶဝ်ဢမ်ႇလူဝ်ႇဢမ်ႇၵဵၵ်ႉထမ်ႇမ ၶဝ်ဢမ်ႇလူဝ်ႇဢမ်ႇၵဵၵ်ႉတြႃးတၢင်းဢၼ်သိုဝ်ႈတေႃႇ ၵွပ်ႈၼႆ လႆႈၶၢမ်ႇပိူၼ်ႈၸင်း။ မိူင်းလေႃးၵၼႆႉ ႁဝ်းၶႃႈၸိူဝ်းၼႆႉ တေလႆႈၶၢမ်ႇပိူၼ်ႈၸင်း။ မိူဝ်ႈၼႆႉ ၶႃႈလႆႈငိၼ်းၼႃႇ ၶၢဝ်ႇ ၶႃႈလႆႈငိၼ်းၶၢဝ်ႇသတၢင်း တီႈ RFA ၼေႃႈ Radio Free Asia ၼေႃႈ လုတ်ႈလၢတ်ႈတေႃႇ ဢေးသျႃး ယႃႇတၢၼ်ႇၼုၺ်ႉ ၶဝ်ပိုၼ်ၶၢဝ်ႇမႃးၶႃႈ။ မိူဝ်ႈပူၼ်ႉမႃး 3 ၼႃႇရီႇ ၶႃႈလႆႈငိၼ်းၸိူင်ႉႁိုဝ် ၶႃႈလႆႈငိၼ်းဝႃႈ တီႈရၶႅင်ႇၼႃႇ ရၶႅင်ႇၸိတ်ႉတူၺ်ႇၼႆႉႁႃႉ သိုၵ်းမၢၼ်ႈၶဝ် ထုၵ်ႇဢမိင်ႉဝႃႈ ၵျွင်းပိၵ်ႈမၢၼ်ႈၶရိတ်ႉယၢၼ်ႇ တေဢမ်ႇလႆႈပုၵ်းတင်ႈ သဝ်လၵ်းဝႃးမိုဝ်းၶဝ်ဝႃႈ။ ၵျွင်းၶရိတ်ႉယၢၼ်ႇ တီႈၸိတ်ႉတူၺ်ႇ တေဢမ်ႇလႆႈပုၵ်းတင်ႈ သဝ်လၵ်းဝႃးမိုဝ်း ဢမ်ႇၵႃး ပေႃးတေမႃး ၸူႉၵၼ် လုမ်းၵၼ် တုမ်ၵၼ် ႁဵတ်းဝတ်ႉၵူဝ်းၵွႆႇ ၽြႃးပဵၼ်ၸဝ်ႈ ဝၼ်းတၼင်းၼူၺ်ႇၵေႃႈလီ ဝၼ်းလႂ်ၵေႃႈလီ ပေႃးတေမႃးလုမ်းၵၼ် ပေႃးတေမႃးႁဵတ်းဝတ်ႉၵူဝ်းၵွႆႇၽြႃး ဝႃႈၼႆၸိုင် တေလႆႈယွၼ်းဢမိင်ႉ တေလႆႈယွၼ်းဢမိင်ႉၶဝ်ဢွၼ်တၢင်းဝႃႈ ပေႃးဢမ်ႇလႆႈဢမိင်ႉ ဢမ်ႇလႆႈႁဵတ်း။ သမ်ႉထႅင်ႈ ၽႂ်မႃးၶဝ်ႈၼႂ်းၵျွင်း ၽႂ်မႃးၶဝ်ႈၼႂ်း မႃးႁဵတ်းၵၢၼ် မႃးႁဵတ်းဝတ်ႉၽြႃးၼႆႉ ပဵၼ်ၽႂ်ပဵၼ်ၽႂ် တေလႆႈဢဝ်ၸိုဝ်ႈဢဝ်သဵင်ၵူႈၵေႃႉဝႃႈ။ တူၺ်းလူး တူၺ်းလႄႈ ႁၼ်ၶႃႈဢေႃႈ မိူဝ်ႈၼႆႉၵူၺ်းၶႃႈ လႆႈငိၼ်းၶၢဝ်ႇ။ ၵွပ်ႈပိူဝ်ႈၼႆ ၸင်ႇဝႃႈ တၢင်းဢၼ်လႆႈၶၢမ်ႇ တၢင်းဢၼ်ပိူၼ်ႈၸင်းၼႆႉ မၼ်းမီးၼမ်ၶႃႈ ၼေႃႈ။ ပေႃးတေတူၺ်းၶႅပ်းၼႆႉၶႃႈ ႁဝ်းၵေႃႈတေႁၼ်ၼေႃႈ။ Indeed, all who desire to live a godly life in Christ Jesus will be persecuted ၼေႃႈ။ မီးတီႈ တိမေႃး လိၵ်ႈဢေႃးဝႃႇတ တိမေႃးသီႇ ၽိုၼ်တူႉတႄႉ မၢႆ 3 ၶေႃႈ 12 ဝႃႈ ၶဝ်ၸိူဝ်းဢၼ်ၶႂ်ႈယူႇ ၶႂ်ႈၸပ်းၶႂ်ႈၸွမ်းႁွမ်းပႆ ဢသၢၵ်ႈလိပ်းၸွမ်းၼင်ႇတြႃးတၢင်းဢၼ်သိုဝ်ႈတေႃႇၼၼ်ႉၸိုင် တြႃးတၢင်းဢၼ်သိုဝ်ႈတေႃႇၼႂ်းၸဝ်ႈယေႇသုၶရိၸ်ႈၼၼ်ႉၸိုင် တေလႆႈၶၢမ်ႇတၢင်းဢၼ်ပိူၼ်ႈၸင်း ပိူၼ်ႈႁဵတ်းဢၼ်ဢမ်ႇပေႃးတြႃး ဢၼ်ဢမ်ႇၼိူဝ် ဢၼ်ဢမ်ႇတြႃးၸိူဝ်းၼၼ်ႉၼႃႇ တေလႆႈၶၢမ်ႇတၢင်းဢၼ်ပိူၼ်ႈ persecute မိူၼ်ၼင်ႇဝႃႈ ပိူၼ်ႈတေဢဝ်ဢယေးၼေႃႈ တေမတ်ႉတေၽုၵ်ႇ တူၵ်းထွင်ႇ တေလႆႈၶၢမ်ႇၸိူင်ႉၼႆၵေႃႈဝႃႈ ဢၼ်ၼႆႉၶႅပ်းႁၢင်ႈၼႆႉ သမ်ႉတေႁၼ်မိူဝ်ႈလႂ် တွင်းယူႇၶႃႈယဝ်ႉၼႆ။ ၶႅပ်းႁၢင်ႈၼႆႉ ပဵၼ်ၶႅပ်းႁၢင်ႈ မိူဝ်ႈပူၼ်ႉမႃး 4 ပီၶႃႈၼၼ်ႉၼေႃႈ တီႈမိူင်းဝႃႉၼႃႇ မိူင်းဝႃႉၶဝ် သိုၵ်းဝႃႉၶဝ်ၼႆႉ ဢဝ်လူႉဢဝ်လႅဝ်ပႅတ်ႈ သဝ်လၵ်းဝႃးမိုဝ်းၵေႃႈ ဢဝ်လူႉဢဝ်လႅဝ်ပႅတ်ႈ ၵျွင်းပိၵ်ႈမၢၼ်ႇ ၵျွင်းဢၼ်ႁဵတ်းဝတ်ႉၵူႈၵွႆႈ ၽြႃးပဵၼ်ၸဝ်ႈၵေႃႈ ဢဝ်လူႉဢဝ်လႅဝ်ပႅတ်ႈ သြႃႇႁေႃးတြႃး သြႃႇမႃးႁေႃးတြႃး ၶရိတ်ႉယၢၼ်ႇၶဝ်ၵေႃႈ သဵဝ်ႈပႅတ်ႈ ၺွပ်းပႅတ်ႈ ဢၼ်ၼႆႉၶႃႈ တီႈမိူင်းဝႃႉၼႆႉၼေႃႈ ႁဝ်းၵေႃႈလႆႈႁၼ်ၶႃႈ သိုဝ်ႈၼႃႈတႂ်ႈတႃၼေႃႈ။ လွင်ႈတၢင်းၸိူဝ်းၼႆႉ ပဵၼ်မႃးထိုင် မၼ်းပဵၼ် ႁဝ်းၶႃႈလႆႈ ပၼ်သတိႁဝ်းၶႃႈ မိူၼ်ၸိူင်ႉဝႃႈ ၶေႃႈၵႂၢမ်းဢၼ်မိူဝ်ႈ introduction ႁဝ်းၶႃႈလႆႈငိၼ်းမႃး ၵႂၢမ်းဢၼ်ဝႃႈ ႁႂ်ႈလႆႈလိပ်း ႁႂ်ႈလႆႈတၢႆ ၼႂ်းၸဝ်ႈယေႇသုၶရိၸ်ႈ ဢၼ်ဝႃႈၼၼ်ႉၼႃႇ။ ၵႂၢမ်းၶေႃႈၼႆႉ ၵႂၢမ်းပုၵ်ႉၼႆႉ ပဵၼ်ၶႃႈတႅမ်ႈဢွၵ်ႇမႃး မိူဝ်ႈ 1999 ၶႃႈ။ 1999 ႁဝ်းၶႃႈႁဵတ်း CCI တိၼ်တၢၼ်း training ၶႃႈတႅမ်ႈဢွၵ်ႇမႃး ႁႂ်ႈလႆႈလိပ်း ႁႂ်ႈလႆႈတၢႆ ၼႂ်းၸဝ်ႈယေႇသုၶရိၸ်ႈ။ ႁဝ်းၶႃႈႁူႉဝႃႈ ပေႃးဝႃႈႁဝ်းၶႃႈတေႁဵတ်းၵၢၼ် ဢမူႉၸဝ်ႈယေႇသု ၼေႃႈ ဝႃႈၼႆၸိုင် တိုၼ်းတေလႆႈၶၢမ်ႇယဝ်ႉ၊ တေလႆႈၶၢမ်ႇပိူၼ်ႈႁဵတ်းဢၼ်ဢမ်ႇတြႃး၊ တေလႆႈၶၢမ်ႇပိူၼ်ႈပႄႉၵိၼ်၊ တေလႆႈၶၢမ်ႇပိူၼ်ႈတၢင်းဢၼ်ပေႃႉထုၵ်ႉ၊ ပိူၼ်ႈတၢင်းဢၼ်မတ်ႉထုၵ်ႇၸွႆးတြႃး၊ တေလႆႈၶၢမ်ႇတၢင်းပိူၼ်ႈဢဝ်တူၵ်းထွင်ႇ၊ ယင်းတေလႆႈၶၢမ်ႇတၢင်းဢၼ်ပိူၼ်ႈဢဝ်တၢႆၵေႃႈတေမီး။ ၵွပ်ႈပိူဝ်ႈၼႆ ပေႃးတေႁဵတ်းၵၢၼ်ၸဝ်ႈယေႇသုဝႃႈၼႆ တေလႆႈတႅပ်းတတ်းၼႂ်းၸႂ်ဝႃႈ တၢႆၵေႃႈလီ လိပ်းၵေႃႈလီ ႁႂ်ႈလႆႈပဵၼ်ပုၼ်ႈၸဝ်ႈယေႇသု၊ ႁႂ်ႈလိပ်း ႁႂ်ႈလႆႈတၢႆၼႂ်းၸဝ်ႈယေႇသု။ ဢၼ်ၼႆႉၶႃႈ ၵွပ်ႈပိူဝ်ႈၼႆ ၶႃႈလႆႈပိၼ်ႇတႅမ်ႈဢွၵ်ႇမႃး မိူဝ်ႈ 1999 ၶႃႈ။ ၵႂၢမ်းဝႃႈ ႁႂ်ႈလႆႈလိပ်း ႁႂ်ႈလႆႈတၢႆၼႂ်းၸဝ်ႈယေႇသု။ ယိုတ်းပရေႃးႁိတ်ႈ ၶဝ်ၸင်းၸဝ်ႈယေႇသုၶႃႈ။ ယိုတ်းပရေႃးႁိတ်ႈ ၶဝ်ၸင်းၸဝ်ႈယေႇသု။ သမ်ႉၸႅင်ႈ ၽႃႇရိသျႄးၶဝ်ၵေႃႈ ၸင်းၸဝ်ႈယေႇသု၊ ၵူၼ်းထုတ်ႇၵျၢမ်းၶဝ်ၸိူဝ်းၼၼ်ႉၵေႃႈ ၸင်းၸဝ်ႈယေႇသုၶႃႈ ၼေႃႈ။ ၸဝ်ႈယေႇသု ပေႃးတေတူၺ်းၼႂ်းလွင်ႈၸဝ်ႈယေႇသုၼႆႉ ၵူၼ်းႁၵ်ႉၸဝ်ႈယေႇသု မီးၼမ်ၵႃႈႁိုဝ်။ ၵူၼ်းႁၵ်ႉၸဝ်ႈယေႇသုၵေႃႈမီးဢေႃႈ၊ ဢမ်ႇၸႂ်ႈၸင်းတင်းမူတ်းၶႃႈ။ ၵူၼ်းႁၵ်ႉၸဝ်ႈယေႇသု ၸွမ်းပလၢင်ႇၸဝ်ႈယေႇသု ၼေႃႈ၊ ထွမ်ႇတြႃးၸဝ်ႈယေႇသု ၼေႃႈ၊ ၶၢမ်ႇႁဵတ်းတပႄးၸဝ်ႈ လုၵ်ႈလၢင်းၸဝ်ႈယေႇသုၵေႃႈမီးၶႃႈ။ ၵူၺ်းၵႃႈ ၵူၼ်းဢၼ်ၸင်းၸဝ်ႈယေႇသုၵေႃႈမီး၊ ၵူၼ်းဢၼ်ၸင်းၸဝ်ႈယေႇသုတင်းၼမ်ၼႆႉ ပဵၼ်ၽႂ်ၼႆ ၵူၼ်းလူင်ၶႃႈ၊ ၵူၼ်းဢွၼ်ႁူဝ် ၵူၼ်းလူင်ၼႂ်းသႃႇသၼႃႇၼၼ်ႉၼႃႇ။ မၼ်းၼေႃႈ ယိုတ်းပရေႃးႁိတ်ႈၶဝ် ပရေႃးၽႅတ်ႈၶဝ်ၸိူဝ်းၼႆႉ ၵူၼ်းထုတ်ႇၵျၢမ်းၶဝ်ၸိူဝ်းၼႆႉ ၶဝ်ၸိူဝ်းၼႆႉ ပဵၼ်မိူၼ်ၼင်ႇဝႃႈ ၵူၼ်းႁူႉ ၵူၼ်းမေႃ ၵူၼ်းၵတ်ႉ ၵူၼ်းၶႅၼ်ႇ ၵူၼ်းလူင် ၵူၼ်းမီးဢယႃႇပႃႇဝႃႇ ဢၼ်ၼႆႉ ၶဝ်ၸိူဝ်းၼႆႉ ၸင်းၸဝ်ႈယေႇသုတႄႉတႄႉ။ မီးၼႂ်းကျမ်းၸဝ်ႈမႃႇထႄး မၢႆ 26 ၶေႃႈ 59 ႁဝ်းၵေႃႈလႆႈႁၼ်။ ယိုတ်းပရေႃးႁိတ်ႈလူင် ဢိၵ်ႇတင်း ၵူၼ်းဢၼ်ပဵၼ်ၵႄႇပဵၼ်ႁူဝ် တင်းၶုၼ်တီႈလုမ်းလူင်ၸိူဝ်းၼၼ်ႉ တူၺ်းလူး။ ယိုတ်းပရေႃးႁိတ်ႈဝႃႈ ၵူၼ်းဢၼ်ပဵၼ်ၵႄႇပဵၼ်ႁူဝ်ဝႃႈ ၶုၼ်ႁႃႉဝႃႈ ၸိူဝ်းၼၼ်ႉၼႃႇ ၶဝ်ႁႃသၢၵ်ႈသေႇ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ႁႂ်ႈလႆႈဢဝ်ၸဝ်ႈယေႇသုတၢႆ တူၺ်းၶႃႈလႃႈ။ ၶဝ်လႄႇႁႃသၢၵ်ႈသေႇ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈသေလႄႈ ႁႂ်ႈလႆႈဢဝ်ၸဝ်ႈယေႇသုတၢႆ တူၺ်းလႃႈ။ ၶဝ်ၸင်းၸဝ်ႈယေႇသုတႄႉတႄႉၶႃႈ။ ၶဝ်ဢမ်ႇလူဝ်ႇၵဵၵ်ႉၸဝ်ႈယေႇသုၶႃႈ။ ၶဝ်ၶႂ်ႈဢဝ်ၸဝ်ႈယေႇသုတၢႆၶႃႈ။ ၶဝ်လႄႇႁႃ ၼေႃႈ သၢၵ်ႈသေႇ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈသေၵေႃႈ ဢမ်ႇထူပ်းဢမ်ႇႁၼ်သင်ဝႃႈ၊ ဢမ်ႇထူပ်းဢမ်ႇၺႃးသင်ဝႃႈ၊ ဢမ်ႇႁၼ်ၶႃႈ၊ ဢမ်ႇႁၼ်တၢင်းၽိတ်းၸဝ်ႈယေႇသုၶႃႈ၊ ဢမ်ႇႁၼ်ဢပျတ်ႈၸဝ်ႈယေႇသုၶႃႈ။ ၵွပ်ႈပိူဝ်ႈၼႆ ပဵၵ်ႉသမ်ႉဝႃႈ ၶဝ်ႁႃႁူးႁႃႁွႆး ႁႃငိုၼ်း ၼေႃႈ ႁႃတၢင်းဢၼ်တေလႆႈတၢင်ႇဢပျတ်ႈၸဝ်ႈယေႇသုၼၼ်ႉ ၶဝ်ႁႃၵေႃႈဢမ်ႇႁၼ်ၶႃႈ။ ႁဝ်းၶႃႈလႆႈႁၼ်ၸိူင်ႉၼၼ်ၶႃႈၼေႃႈ။ ၸၼ်ႉတႅင်ႇ ၵူၼ်းၵေႃႈၸင်းၸဝ်ႈယေႇသု၊ ၵူၼ်းၸင်းၸဝ်ႈယေႇသုၵေႃႈမီးၶႃႈၼေႃႈ။ မီးၵျၢမ်းၸဝ်ႈယူဝ်းႁၢၼ်ႇ မၢႆ 18 ၶေႃႈ 30 ၶဝ်ၵေႃႈၶိုၼ်းလၢတ်ႈ ၶဝ်ၵေႃႈၶိုၼ်းလဝ်ႈလၢတ်ႈလႄႈဝႃႈ ပေႃးၵေႃႉၼႆႉ ဢမ်ႇၸႂ်ႈၵူၼ်းဢၼ်မီးဢပျတ်ႈၸိုင် ႁဝ်းၶႃႈဢမ်ႇဢဝ်မၼ်းမႃးဢၢပ်ႈတီႈၸဝ်ႈႁဝ်းၶႃႈၵူၺ်း ဝႃႈၼင်ႇၼႆဢေႃႈ။ တူၺ်းၶႃႈၼေႃႈ ၵူၼ်းၸိူဝ်းၼၼ်ႉၼႃႇ ၵူၼ်းၸိူဝ်းၼၼ်ႉၼေႃႈ ၶဝ်ၼႆႉ ၵျၢမ်ႇႁႃတၢင်းၽိတ်းၸဝ်ႈယေႇသု ၼေႃႈ ဝႃႈၸဝ်ႈယေႇသု ပဵၼ်ၵူၼ်းဢၼ်မီးဢပျတ်ႈ ၼေႃႈ ဝႃႈၸိူင်ႉၼႆ။ ပေႃးၵေႃႉၼႆႉ ဢမ်ႇၸႂ်ႈၵူၼ်းမီးဢပျတ်ႈ ႁဝ်းၶႃႈဢမ်ႇဢဝ်မၼ်းၸဝ်ႈမႃး၊ ၵွပ်ႈပိူဝ်ႈမၼ်းမီးဢပျတ်ႈလႄႈ ႁဝ်းၶႃႈၸင်ႇဢဝ်မၼ်းၸဝ်ႈမႃး၊ ၸင်ႇဢဝ်မၼ်းမႃးဢၢပ်ႈတီႈၶုၼ် ဢၢပ်ႈတီႈလုမ်း။ ၶဝ်ၸိူဝ်းၼႆႉ လႄႇႁႃတၢင်းၽိတ်းတေႃႇၸဝ်ႈယေႇသု။ ႁဝ်းၶႃႈလႆႈႁူႉ ၸဝ်ႈယေႇသုၵေႃႈ လႆႈၶၢမ်ႇတၢင်းဢၼ်ပိူၼ်ႈႁႃတၢင်းၽိတ်း ပိူၼ်ႈတၢင်ႇဢပျတ်ႈ ပိူၼ်ႈၸီႉ ပိူၼ်ႈၼႄ ပိူၼ်ႈၶၢႆ ဢၼ်ၼႆႉၶႃႈၼေႃႈ။ သမ်ႉထႅင်ႈ တပႄးၸဝ်ႈယေႇသု ဝၢႆးလိုၼ်းပဵၼ်တမၢၼ်ႇၸဝ်ႈယေႇသု ဢၼ်ဝႃႈၸဝ်ႈပေႃးလု။ ၸဝ်ႈပေႃးလုၵေႃႈ မၼ်းလႆႈၶၢမ်ႇၼမ်ၼႃႇၶႃႈ။ ပေႃးလႆႈၽတ်ႉၼႂ်းၵျၢမ်းလိၵ်ႈ ႁဝ်းၶႃႈလႆႈႁၼ်ၸဝ်ႈယေႇသု ၸဝ်ႈပေႃးလု မၼ်းလႆႈၶၢမ်ႇၼမ်။ ၸဝ်ႈပေႃးလုလႆႈၶၢမ်ႇပိူၼ်ႈၶၢႆ ဢမ်ႇၸႂ်ႈဝႃႈမၼ်းႁဵတ်းတႄႉတႄႉ ဢမ်ႇၸႂ်ႈဝႃႈမၼ်းၽိတ်းတႄႉတႄႉ မၼ်းၽိတ်းသင် ၵူၺ်းၵႃႈပိူၼ်ႈၶၢႆမၼ်းၶႃႈ။ ၼႂ်းဝုတ်ႉထုတမၢၼ်ႇၸဝ်ႈ မၢႆ 21 ၶေႃႈ 27 တေႃႇ 28 မီးဝႆႉဝႃႈ မိူဝ်ႈဢၼ်ၸမ်တၵ်းၸေး 7 ဝၼ်းၼၼ်ႉၸိုင်ဝႃႈ ၵူၼ်းယုတႃႉ ဢၼ်လုၵ်ႉသေၵႃႈတီႈမိူင်းဢႃႇသီႇမႃးၸိူဝ်းၼၼ်ႉ ထူပ်းႁၼ်ပေႃးလု ၵႃႈၼႂ်းပိၵ်ႉမၢၼ်ႇၸဝ်ႈသေလႄႈ တိုၵ်းယူင်းၸူဝ်းဢဝ်ၵူၼ်းၸုၵူၼ်းတုမ် တင်းသဵင်ႈတင်းလူင်လႄႈ တီႉဢဝ်ပေႃးလုသေယဝ်ႉ ႁွင်ႉသႅၼ်ဝႃႈ ဢူဝ်း ဢိသရေးလၶဝ်ဢိူၺ်း ၸွႆႈထႅမ်မွၵ်ႈသေၵမ်း။ ၵေႃႉၼႆႉပဵၼ်ၵေႃႉဢၼ်သင်ႇသွၼ်ပၼ်ၵူၼ်းတင်းလၢႆ ၵူႈတီႈၵူႈလႅၼ်လႄႈ ႁဵတ်းၶတ်းၵၼ်တင်းၸိူဝ်ႉၶိူဝ်းၵူၼ်းႁဝ်း ပိင်ႇၺၢတ်ႈတြႃးႁဝ်း ဢိၵ်ႇတင်းပိၵ်ႉမၢၼ်ႇႁဝ်းၼႆႉဢေႃႈ။ လိူဝ်သေၼၼ်ႉဢမ်ႇၵႃး မၼ်းယင်းဢဝ်ၶဝ်ၸိူဝ်းဢၼ်ပဵၼ်ၵူၼ်းႁေႇလတ ၵူၼ်းႁေႇလသၸိူဝ်းၼၼ်ႉ ၶဝ်ႈႁွတ်ႈမႃးၵႃႈၼႂ်းပိၵ်ႉမၢၼ်ႇၸဝ်ႈလႄႈ ႁဵတ်းႁႂ်ႈထႃႇၼဢၼ်မူတ်းၸၢင်ႇၼႆႉ ၵူဝ်ႈၵိူၵ်ႇယဝ်ႉ ဝႃႈၼႆဢေႃႈ။ ၼႆႉပဵၼ်တၢင်းဢၼ်ၶဝ်သုတ်ႉၸွႆႈ ဢၼ်ဝႃႈၶဝ်ဝႃႈ တၢင်ႇဢပျတ်ႈ တၢင်းၽိတ်းၼိူဝ်ပေႃးလု။ ပေႃးလု မၼ်းႁေႃးတြႃးယူႇ ႁေႃးတြႃးယူႇ ၼႂ်းပိၵ်ႉမၢၼ်ႇၸဝ်ႈၶႃႈ၊ ဢမ်ႇၸႂ်ႈၼိူဝ်ၶုၼ်တၢင်းၶႃႈ၊ ဢမ်ႇၸႂ်ႈတီႈႁိူၼ်းပိူၼ်ႈၶႃႈ၊ ၼႂ်းပိၵ်ႉမၢၼ်ႇၸဝ်ႈၶႃႈ။ ပေႃးလုႁေႃးတြႃးယူႇ ၼႂ်းပိၵ်ႉမၢၼ်ႇၸဝ်ႈၼၼ်ႉ ၶဝ်ၶဝ်ႈမႃးၼႂ်းပိၵ်ႉမၢၼ်ႇၸဝ်ႈလႄႈ ၶဝ်မႃးတီႉမႃးၺွပ်းပေႃးလုၶႃႈ။ ၶဝ်မႃးတီႉမႃးၺွပ်းပေႃးလု ဢဝ်ဢွၵ်ႇၵႂႃႇလႄႈ ဝႃႈၸိူင်ႉႁိုဝ်ဝႃႈ ပေႃးလုၼႆႉ ပေႃးလုၼႆႉ မၼ်းပဵၼ်ၵေႃႉဢၼ်သင်ႇသွၼ်ပၼ်ၵူၼ်းၵူႈတီႈၵူႈလႅၼ်၊ မၼ်းပဵၼ်ၵေႃႉဢၼ်ႁဵတ်းၶတ်းၵၼ်တင်းၸိူဝ်ႉၶိူဝ်းႁဝ်းဢႃႈ ၼႃႈ။ ပေႃးလုၼႆႉ ပဵၼ်ၵေႃႉဢၼ်ႁဵတ်းၶတ်းၵၼ်တင်းၸိူဝ်ႉၶိူဝ်းႁဝ်း၊ ၸိူဝ်ႉၶိူဝ်းရူဝ်းမႃႉၶဝ်။ မၼ်းပဵၼ်ၵေႃႉဢၼ်ႁဵတ်းၶတ်းၸိူဝ်ႉၶိူဝ်းႁဝ်း။ ပီႈၼွင်ႉၶဝ် ႁဝ်းတွင်းလီလီၼႃႈ၊ ႁဝ်းၶႃႈၸိူဝ်းဢၼ်ပဵၼ်တႆးၼႆႉ ၶရိတ်ႉယၢၼ်ႇတႆးၼႆႉ ႁဝ်းၶႃႈၸိူဝ်းပဵၼ်ၶရိတ်ႉယၢၼ်ႇတႆး ၵူၼ်းယူႇမၢတ်ႈတပႄးၸဝ်ႈတႆး၊ ႁဝ်းၶႃႈၸိူဝ်းပဵၼ်သြႃႇသမႃး သြႃႇႁေႃးတြႃးၼေႃႈ သြႃႇပွင်ၵၢၼ်သႃႇသၼႃႇ ၶရိတ်ႉယၢၼ်ႇတႆးၸိူဝ်းၼႆႉ ႁဝ်းၶႃႈ ယၢမ်ႈႁၼ် ယၢမ်ႈၺႃး ယၢမ်ႈထူပ်းမႃး လွင်ႈဢၼ်ဝႃႈ ပိူၼ်ႈၸီႉပိူၼ်ႈၼႄႁဝ်း လွင်ႈဢၼ်ဝႃႈ ၸိူဝ်းၼႆႉ ၶဝ်ၸိူဝ်းၼႆႉ ႁဵတ်းႁႂ်ႈ ၶဝ်ႁဵတ်းတၢင်းၶတ်းၵၼ်တင်းၶိူဝ်းတႆးႁဝ်း။ ၸွင်ႇယၢမ်ႈငိၼ်းၶႃႈ ၸိူဝ်းၼႆႉ ၸွင်ႇယၢမ်ႈငိၼ်းၶႃႈ။ တူဝ်ထူပ်းၶႃႈ တူဝ်ထူပ်းၶႃႈ လႆႈငိၼ်းမႃးၶႃႈ ၼေႃႈ လႆႈတူဝ်ထူပ်းၶႃႈ ပိူၼ်ႈၸီႉပိူၼ်ႈၼႄၶႃႈမႃး မီးတင်းၼမ်ၶႃႈ။ သြႃႇၼႆႉ သြႃႇၵေႃႉၼႆႉ မၼ်းႁဵတ်းၶတ်းၵၼ်တင်းၶိူဝ်းတႆးႁဝ်းဢေႃႈ။ မၢင်ၵေႃႉသမ်ႉဝႃႈၸိူင်ႉႁိုဝ် သြႃႇၵေႃႉၼႆႉ မၼ်းၶတ်းၸႂ် ၶႂ်ႈဢဝ်တႆးႁဝ်းပဵၼ်ၶရိတ်ႉမူတ်းဢေႃႈၼႆ ဝႃႈတီႈႁဝ်း ဝႃႈတီႈၶႃႈ။ ၵွပ်ႈပိူဝ်ႈၼႆဝႃႈ တၢင်းၸီႉတၢင်းၼႄၼႆႉ မိူၼ်ၼင်ႇဝႃႈ ၵေႃႉၼႆႉ မၼ်းၶတ်းၵၼ်တင်းၶိူဝ်းႁဝ်း၊ မၼ်းၶတ်းၵၼ်တင်းၸၢဝ်းၶိူဝ်းႁဝ်း၊ မၼ်းၶတ်းၵၼ်တင်းၽိင်ႈငႄႈႁဝ်း၊ မၼ်းၶတ်းၵၼ်တင်းယိၼ်းငႄႈႁဝ်း။ တႆးၶရိတ်ႉယၢၼ်ႇၸိူဝ်းၼႆႉ၊ တႆးယေႇသုၸိူဝ်းၼႆႉ၊ တပႄးၸဝ်ႈယေႇသုၸိူဝ်းၼႆႉ၊ သြႃႇၶရိတ်ႉၸိူဝ်းၼႆႉ ၶဝ်ၼႆႉ ဢဝ်ထုင်းၽိင်ႈတႆးႁဝ်းလူႉလႅဝ်ဢေႃႈ။ ၶဝ်ဢမ်ႇၸွမ်း ၶဝ်ဢမ်ႇႁဵတ်းထုင်းၽိင်ႈတႆးႁဝ်းယဝ်ႉ။ ၵွပ်ႈပိူဝ်ႈၼႆလႄႈ ၶဝ်ၸိူဝ်းၼႆႉ ယႃႉထုင်းၽိင်ႈႁဝ်းဢေႃႈ၊ ယႃႉၶိူဝ်းႁဝ်းဢေႃႈ။ ပိူၼ်ႈၸီႉပိူၼ်ႈၼႄႁဝ်းၸိူဝ်းၼႆႉၵေႃႈ ႁဝ်းလူဝ်ႇဝႆႉသတိ၊ ႁဝ်းလူဝ်ႇဝႆႉသတိ၊ ႁဝ်းၶႃႈလူဝ်ႇႁူႉလွင်ႈဢၼ်ဝႃႈ ႁဝ်းၶႃႈၸိူဝ်းၼႆႉ ယႃႉထုင်းၽိင်ႈတႆး ဢမ်ႇၸႂ်ႈ။ ႁဝ်းၶႃႈပဵၼ်တႆး ႁဝ်းၶႃႈဢမ်ႇယႃႉထုင်းၽိင်ႈတႆး။ ႁဝ်းၶႃႈပဵၼ်တႆး ႁဝ်းၶႃႈႁၵ်ႉတႆး၊ ႁဝ်းၶႃႈဢမ်ႇၸႂ်ႈၵူၼ်းၸင်းတႆး။ ႁဝ်းၶႃႈဢမ်ႇၸႂ်ႈၶတ်းၵၼ်တင်းတႆးႁဝ်း၊ ႁဝ်းပဵၼ်တႆး။ ပဵၼ်ၶရိတ်ႉယၢၼ်ႇတႆးၵေႃႈ ႁဝ်းပဵၼ်တႆး။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇၶတ်းၸႂ်လွင်ႈဢၼ်ဝႃႈ ႁဝ်းၶႃႈဢမ်ႇယႃႉဢမ်ႇၵဝ်း ၼေႃႈ၊ ဢမ်ႇႁဵတ်းႁႂ်ႈ တႆးႁဝ်းၶႃႈလူႉလႅဝ်၊ ဢမ်ႇႁဵတ်းႁႂ်ႈ ထုင်းၽိင်ႈယိင်ႈငႄႈတႆးႁဝ်းၶႃႈ၊ ထုင်းၽိင်ႈယိင်ႈငႄႈတႆး ဢၼ်ဢမ်ႇၵပ်းၵၢႆႇလူၺ်ႈလွင်ႈသႃႇသၼႃႇ၊ ဢၼ်ဢမ်ႇၵပ်းၵၢႆႇလူၺ်ႈလွင်ႈတၢင်းယုမ်ႇမၢတ်ႈၼၼ်ႉတႄႉ ႁဝ်းၶႃႈ ဢမ်ႇလူဝ်ႇပႅတ်ႈၶႃႈ၊ ႁဝ်းဢမ်ႇလူဝ်ႇပႅတ်ႈၶႃႈၼေႃႈ။ ပေႃးတေလၢတ်ႈၵေႃႈ မီးတင်းၼမ်ၶႃႈ၊ ႁဝ်းၶႃႈလႆႈထူပ်းလႆႈၺႃးမႃးၼမ်ၶႃႈၼေႃႈ။ ပေႃးပဵၼ်တႆးၶရိတ်ႉယၢၼ်ႇ ပေႃးယုမ်ႇမၢတ်ႈၸဝ်ႈယေႇသုယဝ်ႉ ပဵၼ်ၶရိတ်ႉယၢၼ်ႇယဝ်ႉ ဝႃႈၼႆၸိုင် ၵွင်မွင်းၵေႃႈဢမ်ႇလႆႈႁႆႇ။ ဢမ်ႇပၼ်ႁဝ်းၶႃႈႁႆႇၵွင်မွင်းၶႃႈ။ ပေႃးႁဝ်းၶႃႈပဵၼ်ၶရိတ်ႉယၢၼ်ႇယဝ်ႉ ပဵၼ်တႆးယူႇသေတႃႉၵေႃႈ ဢမ်ႇလႆႈႁႆႇၵွင်တႆးၶႃႈ။ ဢမ်ႇလႆႈႁွင်ႉၶႂၢမ်းတႆးၶႃႈ။ မိူၼ်ၼင်ႇဝႃႈ ၶႂၢမ်းပႅင်းသွင် ၼေႃႈ၊ ၶႂၢမ်းၵဝ်ႇ ၶႂၢမ်းတႆးႁဝ်းၶႃႈ ၶႂၢမ်းပၢၼ်ၵဝ်ႇၸိူဝ်းၼၼ်ႉ ဢမ်ႇပၼ်ႁဝ်းႁွင်ႉ။ ၵွပ်ႈပိူဝ်ႈသင် ၶဝ်ဝႃႈ ၵႂၢမ်းၸိူဝ်းၼႆႉ ဢမ်ႇၸႂ်ႈၵႂၢမ်းၶရိတ်ႉ။ ပဵၼ်ၵႂၢမ်းၽႃႇသႃႇပုတ်ႉထၶဝ် ဢမ်ႇလႆႈႁွင်ႉ ဢမ်ႇပၼ်ႁဝ်းႁွင်ႉ။ ၵွင်မွင်းဢမ်ႇႁႂ်ႈႁႆႇ ၵွပ်ႈပိူဝ်ႈၵွင်မွင်းၼႆႉၵေႃႈ ပဵၼ်ၶိူင်ႈတိုဝ်းပုတ်ႉထ ဢမ်ႇၸႂ်ႈၶိူင်ႈတိုဝ်းၶရိတ်ႉ ဢမ်ႇပၼ်ႁဝ်းႁႆႇ။ ၵႃႈဝႅၼ်တႆးၼႆႉၵေႃႈ ဢမ်ႇပၼ်ႁဝ်းၵႃႈ ဢမ်ႇႁႂ်ႈႁဝ်းဝႅၼ်ၶႃႈ။ ၵွပ်ႈပိူဝ်ႈတၢင်းၵႃႈတၢင်းဝႅၼ်တႆးၼႆႉၵေႃႈ ပဵၼ်တၢင်းၵႃႈတၢင်းဝႅၼ် ပုတ်ႉထၶဝ် ဢမ်ႇၸႂ်ႈၶွင်ႁဝ်း ဢမ်ႇပၼ်ႁဝ်းၵႃႈ။ ပီႈၼွင်ႉၶဝ် ႁဝ်းၶႃႈလႆႈထူပ်းလႆႈၺႃးမႃး တူဝ်ထူပ်းႁဝ်းၼႆႉ ၵွပ်ႈပိူဝ်ႈၼႆ ႁဝ်းၶႃႈလႆႈၸုၼ်ႉပႅတ်ႈ လႆႈၸုၼ်ႉပႅတ်ႈ ၵွင်မွင်းၵေႃႈဢမ်ႇႁႆႇ ၵႃႈတႆးၵေႃႈဢမ်ႇလႆႈၵႃႈ ၵႂၢမ်းတႆးၵေႃႈဢမ်ႇလႆႈႁွင်ႉ မေႃသင်ဝႃႈ ၵမ်းၼႆႉ ပိူၼ်ႈၸီႉပိူၼ်ႈၼႄႁဝ်းၼႆႉ သူၸိူဝ်းၼႆႉ ဢမ်ႇၸႂ်ႈတႆး သူၸိူဝ်းၼႆႉ ဢမ်ႇၸႂ်ႈတႆးဢေႃႈ ပိူၼ်ႈဝႃႈတီႈႁဝ်း။ ၵူၺ်းၵႃႈ ဝၢႆးလိုၼ်းမႃး ႁဝ်းၶႃႈၶတ်းၸႂ် ႁဝ်းၶႃႈၶတ်းၸႂ်တႄႉတႄႉ ႁဝ်းၶႃႈမိူဝ်ႈပူၼ်ႉမႃး 30 ပီမိူင်း ႁဝ်းၶႃႈတႄႇၸႃႉ 30 ပီမိူင်း ႁဝ်းၶႃႈတႄႇၸႃႉ ၶတ်းၸႂ်မႃး ၶတ်းၸႂ်ၸိူင်ႉႁိုဝ် ၶတ်းၸႂ် ၼေႃႈ ဢၼ်ၸိူဝ်းႁဝ်းဢဝ်လႆႈ ၸိူဝ်းႁဝ်းတိုဝ်းလႆႈ ၸိူဝ်းႁဝ်းသုင်းလႆႈ ဢၼ်ဢမ်ႇၵပ်းၵၢႆႇလူၺ်ႈလွင်ႈသႃႇသၼႃႇ ၽႃႇသႃႇ တၢင်းယုမ်ႇမၢတ်ႈၸိူဝ်းၼႆႉ ႁဝ်းၶႃႈၶိုၼ်းဢဝ်မႃး ဢၼ်တၢင်းႁဵတ်းထုင်းၽိင်ႈတႆးႁဝ်းၼႆႉ ၼႆႉ တေႃႈလဵဝ်ၼႆႉ ႁဝ်းၶႃႈႁၼ်ဢေႃႈ။ တေႃႈလဵဝ် ၶရိတ်ႉယၢၼ်ႇတႆးၵေႃႈ ႁႆႇၵွင်ႁႆႇမွင်းမႃးယဝ်ႉ ၵႃႈဝႅၼ်မႃးယဝ်ႉ ၼေႃႈ။ ၶရိတ်ႉယၢၼ်ႇတႆးၵေႃႈ ႁွင်ႉၵႂၢမ်းပႅင်ၵဝ်ႇၵေႃႈမီးမႃး။ ဢၼ်ၼႆႉၶႃႈ ႁဝ်းၶႃႈလူဝ်ႇႁူႉ ယႃႇပေႁႂ်ႈပိူၼ်ႈလႆႈဝႃႈ ၶဝ်ၸိူဝ်းၼႆႉ ႁဵတ်းၶတ်းၵၼ်တင်းၸိူဝ်ႉၶိူဝ်းႁဝ်းဢေႃႈ၊ ၶဝ်ၸိူဝ်းၼႆႉ ပဵၼ်ၶဝ်ၸိူဝ်းဢၼ်ယႃႉၽိင်ႈငႄႈႁဝ်းဢေႃႈ၊ ယႃႇပေႁႂ်ႈပိူၼ်ႈလႆႈဝႃႈၸိူင်ႉၼၼ်။ ၶဝ်ၸိူဝ်းၼႆႉ ၸီႉၼႄပေႃးလုဝႃႈ ပေႃးလုၼႆႉ ႁဵတ်းၶတ်းၵၼ်တင်းၸိူဝ်ႉၶိူဝ်းၶဝ် ၼေႃႈ၊ သမ်ႉယႃႉပႅတ်ႈ ပိၺ်ႇၺၢပ်ႈထုင်းၽိင်ႈတြႃးၶဝ်၊ ၶဝ်ၸွမ်းပိၺ်ႇၺၢပ်ႈမူဝ်းသေႇၶႃႈ။ ၶဝ်ၸိူဝ်းၼႆႉ ၸွမ်းပိၺ်ႇၺၢပ်ႈမူဝ်းသေႇ ၵွပ်ႈပိူဝ်ႈၼႆ သေႃးလုသမ်ႉႁေႃးတြႃးတၢင်းဢၼ်ၵႄႇၶျွတ်ႈ ၼေႃႈ ၼႂ်းၵျေးၸူးတြႃးၸဝ်ႈယေႇသုလႄႈ ၵမ်းၼႆႉ မၼ်းမႃးၶတ်းၵၼ်တင်းပိၺ်ႇၺၢပ်ႈတြႃး ဢၼ်ၶဝ်ၵမ်ၶဝ်ၵျၢင်ႉ ၶဝ်ႁဵတ်းၶဝ်ၸွမ်းၼၼ်ႉၼေႃႈ။ ၵွပ်ႈပိူဝ်ႈၼႆလႄႈဝႃႈ သေႃးလုၼႆႉ ပဵၼ်ၵေႃႉယႃႉပိၺ်ႇၺၢပ်ႈ ပိၺ်ႇၺၢပ်ႈၽြႃးပဵၼ်ၸဝ်ႈ ပိၺ်ႇၺၢပ်ႈမူဝ်းသေႇ ဝႃႈၼႆ ၶဝ်လၢတ်ႈ ၶဝ်တၢင်ႇဢပျတ်ႈၸိူင်ႉၼႆ။ ဢမ်ႇၵႃးၶႃႈဝႃႈ ၼေႃႈ သေႃးလုၼႆႉ မၼ်းႁွင်ႉ ၼေႃႈ ၵူၼ်းႁေႇလထႃႉၶဝ်ၸိူဝ်းၼႆႉ မႃးၶဝ်ႈၵၼ်ၼႂ်း ၼေႃႈ ၼႂ်းၵျွင်းပိၵ်ႈမၢၼ်ႇသေလႄႈ မႃးႁဵတ်းဝတ်ႉၵူဝ်းၵွႆႇယွင်ႈယေႃး မႃးသွၼ်ၵျၢမ်းလိၵ်ႈ သေႃးတြႃးၸိူဝ်းၼႆႉ ၸိုင်ဝႃႈ ႁႂ်ႈၵျွင်းပိၵ်ႈမၢၼ်ႇၶဝ်ၵူဝ်ၵိူၵ်ႇဝႃႈ ၶဝ်ဝႃႈၸိူင်ႉၼႆ။ ၵူၼ်းႁေႇလထႃႉၸိူဝ်းၼႆႉ ပဵၼ်ၵူၼ်းၵိူၵ်ႇ ၵူၼ်းၵူဝ်ၵိူၵ်ႇ ၶဝ်ဢမ်ႇႁႂ်ႈၶဝ်ႈမႃးလႄႈ ၵျွင်းၶဝ် ၵွပ်ႈပိူဝ်ႈၼႆ ၵူၺ်းၵႃႈ ၵူၼ်းႁေႇလထႃႉၵေႃႈ သေႃးလုႁွင်ႉၶဝ်ႈမႃး ပေႃးလုၼေႃႈ ပေႃးလု ဢမ်ႇၸႂ်ႈသေႃးလု ပေႃးလုႁွင်ႉၶဝ်ႈမႃးလႄႈ ႁႂ်ႈၵျွင်းပိၵ်ႈမၢၼ်ႇၶဝ်ၵူဝ်ၵိူၵ်ႇယဝ်ႉၼႆ။ ဢၼ်ၼႆႉ ႁႃတၢင်းၽိတ်းတေႃႇပေႃးလု ပဵၼ်တၢင်းဢၼ်ၶၢႆႇပေႃးလုၶႃႈ ပီႈၼွင်ႉၶဝ်။ သမ်ႉထႅင်ႈ ဝုတ်ႉထုတမၢၼ်ႇၸဝ်ႈ မၢႆ 24 ၶေႃႈ 5 တေႃႇ 7 ႁဝ်းၶႃႈလႆႈႁၼ် ၶဝ်လၢတ်ႈၸိူင်ႉႁိုဝ် ၶဝ်လၢတ်ႈဝႃႈ ႁဝ်းၶႃႈထူပ်းႁၼ်လွင်ႈဢၼ် ၵေႃႉၼႆႉပဵၼ်ၵူၼ်းဢၼ်ႁူၵ်းဢၼ်ႁၢႆႉဝႃႈ ၵေႃႉၼႆႉပဵၼ်ၵူၼ်းဢၼ်ႁူၵ်းဢၼ်ႁၢႆႉဝႃႈ မၼ်းၸၢင်ႈတိုၵ်းယူင်းၸူးဢဝ်ၵူၼ်းယုတႃႉ တင်းသဵင်ႈတင်းလူင် ၵူႈတီႈၵူႈလႅၼ် ႁႂ်ႈလႆႈဢူၼ်ဢဵၼ်မေႃးမႄး။ မၼ်းပဵၼ်ၵူၼ်းဢၼ်ဢွၼ်ႁူဝ်ၶဝ်ၸိူဝ်းဢၼ်ၶဝ်ႈၼႂ်းၽႃႇသႃႇၶရိတ်ႉ။ မၼ်းႁဵတ်းႁႂ်ႈပိၵ်ႈမၢၼ်ႇၸဝ်ႈၵူဝ်ၵိူၵ်ႇ။ ဢၼ်ၼႆႉၶႃႈ လွင်ႈတၢင်းၸိူဝ်းၼႆႉ ၶဝ်ႁႃတၢင်းၽိတ်းတေႃႇပေႃးလု ၼေႃႈ၊ ၶဝ်ၶၢႆႇပေႃးလု၊ ၶဝ်ဝႃႈပေႃးလုၼႆႉ ပဵၼ်ၵူၼ်းဢၼ်ႁူၵ်းဢၼ်ႁၢႆႉဢေႃႈ၊ မၼ်းပဵၼ်ၵူၼ်းႁၢႆႉလူင် ၵူၼ်းဢွၼ်ႁူဝ် ၵူၼ်းဢွၼ်ႁူဝ်ယုတႃႉ ႁႂ်ႈယုတႃႉၶဝ်ဢူၼ်ဢဵၼ်မေႃးမႄး မိူၼ်ၸိူင်ႉၼၼ်ဝႃႈ ႁႂ်ႈၵူၼ်းယုတႃႉၶဝ် တႃႉသၼ်ႇတႃႉ မၼ်းၶႂ်ႈဝႃႈၸိူင်ႉၼၼ်ၼႃႇ ၼေႃႈ။ ၵွပ်ႈပိူဝ်ႈၼႆ မၼ်း ၶဝ်ၸီႉၶဝ်ၼႄ ပေႃးလုၼႆႉ ပဵၼ်ၵူၼ်းဢွၼ်ႁူဝ်ယုတႃႉ ႁႂ်ႈႁဵတ်းတၢင်းဢၼ် မၢၼ်ႈမိူင်းသုၵ်ႉသၵ်ႉ ဢူၼ်ဢဵၼ်မေႃးမႄး မၼ်းဢဝ် မၼ်းဢွၼ်ႁူဝ်ၶဝ် ၼေႃႈ၊ ၶဝ်ၸိူဝ်းဢၼ်ၶဝ်ႈၼႂ်းသႃႇသၼႃႇၶရိတ်ႉ ၼႃႇ မၼ်းပဵၼ်ၵူၼ်းဢွၼ်ႁူဝ်ၶဝ်ၸိူဝ်းဢၼ်ၶဝ်ႈၼႂ်းၽႃႇသႃႇၶရိတ်ႉၶဝ်ဢႃႈ။ ပီႈၼွင်ႉၶဝ် ပိူၼ်ႈၵေႃႈတေဝႃႈတီႈၶဝ် ၶဝ်ၸိူဝ်းၼႆႉ ပဵၼ်သြႃႇမႃႉ ဢၼ်ဢွၼ်ႁူဝ် ၵူၼ်းၶဝ်ႈၽႃႇသႃႇၶရိတ်ႉ၊ ပဵၼ်ၵူၼ်းဢွၼ်ႁူဝ်ၶရိတ်ႉယၢၼ်ႇ၊ ပဵၼ်ၵူၼ်းဢွၼ်ႁူဝ်တပႄးၸဝ်ႈယေႇသု ၶဝ်ၸိူဝ်းၼႆႉ ၶဝ်ၸိူဝ်းၼႆႉဢေႃႈ ပိူၼ်ႈတေႁႃဢပျတ်ႈတေႃႇၶဝ်၊ ပိူၼ်ႈတေႁႃတၢင်းၽိတ်းတေႃႇၶဝ်၊ ၵွပ်ႈပိူဝ်ႈပိူၼ်ႈဢမ်ႇလူဝ်ႇဢမ်ႇၵျိၵ်ႉၶဝ်။ ဢၼ်ၼႆႉ ႁဝ်းလူဝ်ႇဝႆႉသတိ ႁဝ်းၶႃႈလူဝ်ႇႁူႉ။ ၼႆႉၶႃႈ ၼႂ်းၵျၢမ်းလိၵ်ႈ ပေႃးမီးဝႆႉၵမ်းလဵဝ်ၶႃႈၼေႃႈ၊ ဢမ်ႇလူဝ်ႇဢၢမ်းၶႃႈ၊ ဢမ်ႇလူဝ်ႇဢၢမ်း။ တေႃႈလဵဝ်ပဵၼ်မႃးၼႆႉ ႁဝ်းၶႃႈဢမ်ႇလူဝ်ႇဢၢမ်း၊ မၼ်းပေႃးမီးဝႆႉ ၼႂ်းၵျၢမ်းလိၵ်ႈ။ မိူဝ်ႈဢွၼ်တၢင်းၵေႃႈ ပေႃးပဵၼ်မႃးယဝ်ႉ၊ မိူဝ်ႈၵၢပ်ႈၸဝ်ႈပေႃးလုၶဝ်ၵေႃႈ ပေႃးပဵၼ်မႃးယဝ်ႉ၊ ၶဝ်ပေႃးလႆႈၶၢမ်ႇယဝ်ႉ ၼေႃႈ။ သမ်ႉထႅင်ႈ ႁဝ်းၶႃႈတေလႆႈႁၼ်ၸိူင်ႉႁိုဝ် ပေႃးလုတင်းသီႇလ သွင်ၶႃသွင်ၵေႃႉ ႁဵတ်းၵၢၼ်သႃႇသၼႃႇ သွင်ၶႃသွင်ၵေႃႉ ၸုင်မိုဝ်းၵၼ်သေလႄႈ တွႆႇၵၼ်သေလႄႈ ၽွမ်ႉၵၼ်သေလႄႈ ၼေႃႈ ၵႂႃႇႁေႃးလၢတ်ႈ ၶၢဝ်ႇငၢဝ်းသတၢင်းသိူဝ်းပျေႃႇၸဝ်ႈယေႇသု ၵူႈတီႈၵူႈလႅၼ်။ သွင်ၶႃလႆႈၶၢမ်ႇပိူၼ်ႈၶၢႆႇ တင်းသွင်ၵေႃႉၼေႃႈ။ ဝုတ်ႉထုတမၢၼ်ႇၸဝ်ႈ မၢႆ 16 ၶေႃႈ 19 တေႃႇ 21။ ၸဝ်ႈမၼ်းၸိူဝ်းၼၼ်ႉ မိူဝ်ႈဢၼ်ႁူႉဝႃႈ ၵမ်းလိုၼ်းတီႈမွင်မွင်း ဢၼ်တၵ်းလႆႈပဵၼ်တိုၼ်းပဵၼ်ႁွၼ်းၼၼ်ႉ ဢမ်ႇမီးယဝ်ႉၼၼ်ႉၸိုင် ၶဝ်တေဢဝ်ပေႃးလုတင်းသီႇလႃႉသေ ဢဝ်ၶဝ်ၵႂႃႇၵႃႈတီႈၵၢတ်ႇသုင်ႇ ဢဝ်တီႈၵၢတ်ႇသုင်ႇ ၸူးတီႈၶုၼ်တင်းလၢႆဢေႃႈ။ မိူဝ်ႈဢၼ်ၶဝ်ႁွတ်ႈထိုင်ၵႃႈတီႈၶုၼ်ၸိူဝ်းၼၼ်ႉၸိုင် ၶဝ်လဝ်ႈလၢတ်ႈလႄႈဝႃႈ ၵူၼ်းၸိူဝ်းၼႆႉပဵၼ်ၵူၼ်းယုတႃႉလႄႈ ၶဝ်ယႃႉယုၵ်ႉဝဵင်းႁဝ်း ဝႃႈၼႆဢေႃႈ။ ၶဝ်ၸၢင်ႈႁေႃးလၢတ်ႈသင်ႇသွၼ်ပၼ် ထုင်းၸၢမ်ႇဢၼ်ၵူၼ်းရူဝ်းမႃႉႁဝ်း ဢမ်ႇထုၵ်ႇလီၶၢမ်ႇဢဝ် ဢမ်ႇထုၵ်ႇလီၵမ်ၵျၢင်ႉၼၼ်ႉၶဝ်ၼႃႇ။ ၼႆႉပဵၼ် accusation ဢၼ်ဝႃႈ တၢင်းဢၼ်ႁႃပႅတ်ႈ တၢင်းဢၼ်ႁႃပႅတ်ႈ တၢင်းဢၼ်တၢင်ႇပႅတ်ႈ တၢင်းဢၼ်ႁႃတၢင်းၽိတ်း တေႃႇပေႃးလုတင်းသီႇလႃႉ ဝႃႈၸိူင်ႉႁိုဝ် ၶဝ်ၸိူဝ်းၼႆႉဝႃႈ ၶဝ်ယႃႉယုၵ်ႉဝဵင်းႁဝ်းဝႃႈ ၶဝ်ၸိူဝ်းၼႆႉပဵၼ်ၵူၼ်းဢၼ်ယႃႉယုၵ်ႉဝဵင်းႁဝ်းဢႃႈ။ မိူၼ်ၼင်ႇႁဝ်းၶႃႈလႆႈငိၼ်းမႃး ၸွမ်းၵႆႉ ၶဝ်ၸိူဝ်းၼႆႉပဵၼ်ၵူၼ်းဢၼ်ယႃႉယုၵ်ႉထုင်ႉၽိင်ႈႁဝ်း၊ ၶဝ်ၸိူဝ်းၼႆႉပဵၼ်ၵူၼ်းဢၼ်ယႃႉယုၵ်ႉပိၵ်ႉမၢၼ်ႇႁဝ်း ႁႂ်ႈပိၵ်ႉမၢၼ်ႇႁဝ်းၵူႈၵိူဝ်ႈ ၼေႃႈ။ ၶဝ်ၸိူဝ်းၼႆႉပဵၼ်ၵူၼ်းဢၼ်ယႃႉပိင်းၺၢပ်ႈ ၼႆသမ်ႉ ၶဝ်ၸိူဝ်းၼႆႉပဵၼ်ၵူၼ်းဢၼ်ယႃႉဝဵင်းႁဝ်းဢႃႈ။ ၶဝ်ၸိူဝ်းၼႆႉႁေႃးလၢတ်ႈသင်ႇသွၼ်ပၼ်ထုင်းၸၢမ်ႇ ထုင်းၸၢမ်ႇဢၼ်ၵူၼ်းရူဝ်းမႃႉႁဝ်း ဢမ်ႇထုၵ်ႇလီၶၢမ်ႇဢဝ် ဢမ်ႇထုၵ်ႇလီၵမ်လႆႈၵျၢင်ႉၸိူဝ်းၼၼ်ႉၼေႃႈ။ တူၺ်းလႄႈ ဢၼ်ၼႆႉပဵၼ်တၢင်းဢၼ်ၶဝ်တၢင်ႇဢပျတ်ႈၼိူဝ်ပေႃးလုသီႇလႃႉ။ မိူၼ်ၼၼ်ၶႃႈ ပိူၼ်ႈၵေႃႈတေဝႃႈတီႈႁဝ်းဝႃႈ ၶိုၼ်း သြႃႇတႆးၸိူဝ်းၼႆႉ သြႃႇၶရိတ်ႉယၢၼ်ႇတႆးၸိူဝ်းၼႆႉဢေႃႈ ႁဝ်းၼေႃႈ သြႃႇၶရိတ်ႉယၢၼ်ႇ သြႃႇမႃႉၶရိတ်ႉယၢၼ်ႇတႆးၸိူဝ်းၼႆႉဢေႃႈ ၶဝ်ႁေႃးလၢတ်ႈသင်ႇသွၼ်ပၼ် ထုင်းၸၢမ်ႇဢၼ်ၵူၼ်းတႆးႁဝ်း ဢမ်ႇထုၵ်ႇလီၶၢမ်ႇ ဢမ်ႇထုၵ်ႇလီၵမ်လီၵျၢင်ႉၸိူဝ်းၼၼ်ႉဢေႃႈ။ မၼ်းတေမႃးၸိူင်ႉၼႆဢႃႈ၊ မၼ်းတေဝႃႈမႃးၸိူင်ႉၼႆတေႃႇႁဝ်းဢႃႈ။ ၶေႃႈၵႂၢမ်းၼႆႉ ပဵၼ်တၢင်းဢၼ်ၶဝ်ဝႃႈတီႈပေႃးလုသီႇလႃႉ ၼေႃႈ။ ၵမ်းၼႆႉ ၶေႃႈၵႂၢမ်းၼႆႉ သမ်ႉတေပဵၼ်ၶေႃႈၵႂၢမ်းဢၼ်ဝႃႈတီႈႁဝ်း တေႃႈလဵဝ်ၼႆႉ။ သြႃႇတႆးၸိူဝ်းၼႆႉ သြႃႇၶရိတ်ႉတႆးၸိူဝ်းၼႆႉ သြႃႇမႃႉၶရိတ်ႉၸိူဝ်းၼႆႉ ၶဝ်ႁေႃးလၢတ်ႈသင်ႇသွၼ်ပၼ်တႆးႁဝ်း ထုင်းၸၢမ်ႇဢၼ်ၵူၼ်းတႆးႁဝ်း ဢမ်ႇထုၵ်ႇလီၶၢမ်ႇဢဝ် ဢမ်ႇထုၵ်ႇလီၵမ်ၵျၢင်ႉၸိူဝ်းၼၼ်ႉဢေႃႈ ဝႃႈၼႆလႄႈ ႁႃပႅတ်ႈတေႃႇႁဝ်းဢႃႈ ႁဝ်းတေလႆႈၶၢမ်ႇ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇဝႆႉသတိၼမ်ၼမ်ၶႃႈ။ ထုင်းၽိင်ႈတႆးဢီႈသင် ပဵၼ်ဢီႈသင်၊ ဢၼ်ႁဝ်းၶႃႈဢဝ်လႆႈပဵၼ်ဢီႈသင်၊ ဢၼ်ႁဝ်းၶႃႈဢမ်ႇဢဝ်လႆႈပဵၼ်ဢီႈသင်။ ႁဝ်းၶႃႈဢမ်ႇလူဝ်ႇဝႃႈ ထုင်းၽိင်ႈတႆးတင်းမူတ်း ႁဝ်းၶႃႈလူဝ်ႇၸုၼ်ႉလူဝ်ႇပႅတ်ႈတင်းမူတ်း ဢမ်ႇဢဝ်သေဢၼ် ဢမ်ႇဝႃႈလႆႈၶႃႈ၊ ဢမ်ႇႁဵတ်းလႆႈၶႃႈ။ ႁဝ်းၶႃႈဢမ်ႇဝႃႈလႆႈ ထုင်းၽိင်ႈတႆးတင်းမူတ်း ႁဝ်းၶႃႈတေဢဝ်ၼႆၵေႃႈ ႁဝ်းၶႃႈဢမ်ႇဝႃႈလႆႈ ဢမ်ႇႁဵတ်းလႆႈ။ ၵွပ်ႈပိူဝ်ႈသင်၊ မၢင်ၸိူဝ်းမၢင်မဵဝ်းၼႆႉ ဢမ်ႇဢဝ်လႆႈၵေႃႈမီးၶႃႈ၊ မၢင်ၸိူဝ်းမၢင်မဵဝ်းၼႆႉ ႁဝ်းဢဝ်လႆႈၵေႃႈမီးၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလူဝ်ႇႁူႉလီလီၶႃႈ၊ ထုင်းၽိင်ႈယိၼ်းငႄႈ တင်းသႃႇသၼႃႇ culture Christianity တၢင်းဢၼ်ႁဝ်းၶႃႈယုမ်ႇယပ်ႇ ယုမ်ႇယမ် ယုမ်ႇမၢတ်ႈဢိင်ပိုင်ႈ တၢင်းဢၼ်ႁဝ်းၶႃႈဢသၢၵ်ႈလိပ်းၼႂ်းၸဝ်ႈယေႇသုၼၼ်ႉ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ် မိူၼ်ၵၼ်ၸိူင်ႉႁိုဝ် ဢၼ်ၼၼ်ႉ ႁဝ်းၶႃႈလူဝ်ႇဝႆႉသတိ။ ၵွပ်ႈပိူဝ်ႈၼႆ ယႃႇႁႂ်ႈပိူၼ်ႈလႆႈတၢင်ႇပႅတ်ႈႁဝ်း၊ ယႃႇပေႁႂ်ႈပိူၼ်ႈၸီႉပိူၼ်ႈၼႄႁဝ်း ယဝ်ႉ ႁဝ်း ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇဝႆႉသတိၶႃႈၼေႃႈ၊ လူဝ်ႇဝႆႉသတိ။ ပိူၼ်ႈတေႁႃတၢင်းၽိတ်းတေႃႇႁဝ်းၸိူင်ႉၼႆၵေႃႈ တေမီးမႃးၶႃႈ ပီႈၼွင်ႉၶဝ်ၼေႃႈ။ ပေႇတရုလႆႈၶၢမ်ႇတၢင်းဢၼ်ၶင်ၼႂ်းထွင်ႇၼေႃႈ၊ ၼႆႉၵေႃႈ တူၵ်းထွင်ႇႁႃႉ ပီႈၼွင်ႉၶဝ်။ ႁဝ်းၶႃႈၸိူဝ်းဢၼ်ပဵၼ်ၵူၼ်းႁဵတ်းၵၢၼ်သႃႇသၼႃႇ ၵူၼ်းၼႂ်းၶရိတ်ႉ တပႄးၸဝ်ႈယေႇသု သြႃႇမႃႉ ဢၼ်ႁဝ်းၶႃႈႁဵတ်းပွင်ၵၢၼ်သႃႇသၼႃႇယူႇၸိူဝ်းၼႆႉ ၸိူဝ်းဢၼ်ယၢမ်ႈၶၢမ်ႇတၢင်းဢၼ်ပိူၼ်ႈမတ်ႉၽုၵ်ႇဢဝ်တူၵ်းထွင်ႇၵေႃႈမီးၶႃႈ။ မီးယူႇ မီးယူႇၼေႃႈ။ ဝုတ်ႉထုတမၢၼ်ႇၸဝ်ႈ မၢႆ 12 ၶေႃႈ 4 တေႃႇ 5 မၼ်းတေဢဝ်ပေႇတရုသေယဝ်ႉ ၶင်ဝႆႉၵႃႈၼႂ်းထွင်ႇ။ ပေႇတရုၶႃႈ၊ ပေႇတရုလႆႈၶင်ထွင်ႇၼေႃႈ ၵႃႈၼႂ်းထွင်ႇ။ ဢၢပ်ႈပၼ်တီႈၵူၼ်းသိုၵ်း ၵူၼ်းသိုၵ်းႁူၵ်းၵေႃႉ ႁႂ်ႈလႆႈပႂ်ႉတူၺ်းမၼ်းလႄႈ ဢၢင်ႈဢၢၼ်း ပေႃးဝၢႆးပွႆးပႃႇသၶႃႇယဝ်ႉ တၵ်းဢဝ်မၼ်းဢွၵ်ႇပၼ်တီႈၵူၼ်းတင်းလၢႆဢေႃႈ။ ၼႂ်းမိူဝ်ႈဢၼ်ပေႇတရုလႆႈၶၢမ်ႇတူၵ်းၵႅၼ်ႇယူႇၼၼ်ႉ ယူႇၼႂ်းထွင်ႇၼၼ်ႉၸိုင် ၵူၼ်းၶဝ်ႈၸိူဝ်းၸဝ်ႈတင်းလၢႆၸိူဝ်းၼၼ်ႉ ဢွၼ်ၵၼ်ၶတ်းၸႂ်ႁဵတ်းသူးတွင်းပရၢတ်ႉထၼႃႇ တီႈၽြႃးပဵၼ်ၸဝ်ႈပုၼ်ႉမၼ်းဢေႃႈ။ ပီႈၼွင်ႉၶဝ် ႁဝ်းၶႃႈလႆႈႁၼ် ပေႇတရုလႆႈၶၢမ်ႇတၢင်းဢၼ် လုၵ်ႈသိုၵ်းရူဝ်းမႃႉၶဝ် ၶုၼ်ရူဝ်းမႃႉၶဝ် မတ်ႉၽုၵ်ႇဢဝ်ၶမ်ထွင်ႇ ၵူၼ်းႁူၵ်းၵေႃႉပႂ်ႉမၼ်းဝႆႉၼႂ်းထွင်ႇ။ ႁဝ်းၶႃႈလႆႈႁၼ်ၸိူင်ႉႁိုဝ် မိူဝ်ႈဢၼ်မၼ်းတူၵ်းထွင်ႇၶမ်ထွင်ႇယူႇၼၼ်ႉ ၵူၼ်းၸိူဝ်းၸဝ်ႈသမ်ႉသူးတွင်းပုၼ်ႉမၼ်းယူႇ။ မိူဝ်ႈဢၼ်ၶဝ်သူးတွင်းပုၼ်ႉမၼ်းၼၼ်ႉ ၸင်ႇပဵၼ်ၸိူင်ႉႁိုဝ်ဝႃႈ တမၢၼ်ႇၵၢင်ႁၢဝ်မႃးၶျွတ်ႈဢဝ်မၼ်း တမၢၼ်ႇၵၢင်ႁၢဝ်မႃး ႁွင်ႉဢဝ်မၼ်းဢွၵ်ႇ လွတ်ႈဢွၵ်ႇထွင်ႇၶႃႈၶႃႈ။ ႁဝ်းၶႃႈလႆႈႁၼ်ၶႃႈ တၢင်းသူးတွင်းၵူၼ်းယုမ်ႇမၢတ်ႈ တၢင်းသူးတွင်းတပႄးၸဝ်ႈ ၸိူဝ်းၼၼ်ႉ ႁႅင်းယႂ်ႇၼႃႇၶႃႈၼေႃႈ။ တေႃႇထိုင်ဝႃႈ တၼ်းမေႃး ပေႇတရု လွတ်ႈဢွၵ်ႇထွင်ႇမႃး ႁဝ်းၶႃႈလႆႈႁၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇသွၼ်မႃး ၵူၼ်းႁဵတ်းဢမူႉ ၵူၼ်းပွင်ၵၢၼ်ဢမူႉ ၸဝ်ႈယေႇသု လႆႈၶၢမ်ႇတၢင်းဢၼ်ပိူၼ်ႈၶႃႈ ပိူၼ်ႈၶၢႆ ပိူၼ်ႈၸင်း ၼေႃႈ၊ ႁဵတ်းဢမ်ႇပေႃးၼင်ႇႁိုဝ် ႁဵတ်းဢၼ်ဢမ်ႇတြႃး ၼေႃႈ၊ ၶၢမ်ႇတၢင်းဢၼ်မတ်ႉ ၶၢမ်ႇတၢင်းဢၼ်ၸွႆႈတြႃး ၶၢမ်ႇတၢင်းဢၼ်တူၵ်းထွင်ႇ ႁႂ်ႈႁဝ်းၶႃႈလႆႈႁၼ်ဢဝ် ပီႈၼွင်ႉၶဝ်ၼေႃႈ။ သတေႇၽၢၼ်ႇ ၵေႃႉၼိုင်ႈၵေႃႈလႆႈၶၢမ်ႇ လႆႈၶၢမ်ႇတေႃႇထိုင်ႁွတ်ႈပိူၼ်ႈဢဝ်တၢႆပႅတ်ႈၶႃႈ။ သတေႇၽၢၼ်ႇ ႁဝ်းၶႃႈႁူႉၵူႈၵေႃႉၼေႃႈ။ လၢတ်ႈတၢင်းယၢဝ်းၶႃႈ ႁဝ်းၶႃႈႁူႉၵူႈၵေႃႉ။ လွင်ႈပေႇတရု မီးဝႆႉၵႃႈၼႂ်း ၵျၢမ်းပုတ်ႉထတမၢၼ်ႇ ၸဝ်ႈမၢႆ 6 ၶေႃႈ 11 တေႃႇ 14 ႁဝ်းၶႃႈလႆႈႁၼ်။ မိူဝ်ႈၼၼ်ႉ ၶဝ်တေတဵတ်ႇႁွင်ႉဢဝ်ၵူၼ်းၵေႃႉၼိုင်ႈမႃး ဢၼ်တၵ်းလႆႈၶၢမ်ႇသၢၵ်ႈသေႇဝႃႈ ႁဝ်းၶႃႈလႆႈငိၼ်းၵေႃႉၼႆႉ ႁဝ်းၶႃႈလႆႈငိၼ်း သတေႇၽၢၼ်ႇမၼ်းလၢတ်ႈဝႃႈ လၢတ်ႈပူၼ်ႉလၢတ်ႈလိူဝ်မူဝ်းသေႇ တင်းၽြႃးပဵၼ်ၸဝ်ႈၶဝ်။ တူၺ်းၶႃႈလူး ၶဝ်ၶၢႆမၼ်းၸိူင်ႉႁိုဝ် ၼေႃႈ ၶဝ်တၢင်ႇဢပျတ်ႈၸိူင်ႉႁိုဝ် ၶဝ်ဝႃႈ သတေႇၽၢၼ်ႇၼႆႉ မၼ်းလၢတ်ႈပူၼ်ႉလၢတ်ႈလိူဝ်မူဝ်းသေႇ တင်းၽြႃးပဵၼ်ၸဝ်ႈ။ ၶဝ်ယုမ်ႇမူဝ်းသေႇ ၶဝ်ယုမ်ႇၽြႃးပဵၼ်ၸဝ်ႈ ၶဝ်ၵမ်ၶဝ်ၵျၢင်ႉၸွမ်းပိင်းၺၢပ်ႈတြႃး ၽြႃးပဵၼ်ၸဝ်ႈ ၵမ်ၵျၢင်ႉၸွမ်းပိင်းၺၢပ်ႈ ဢၼ်လုၵ်ႉတီႈမူဝ်းသေႇမႃး။ ၵွပ်ႈပိူဝ်ႈၼႆ ၶဝ်ၸီႉၼႄသတေႇၽၢၼ်ႇဝႃႈ မၼ်းၼႆႉ လၢတ်ႈပူၼ်ႉလၢတ်ႈလိူဝ်မူဝ်းသေႇ လၢတ်ႈပူၼ်ႉလၢတ်ႈလိူဝ်ၽြႃးပဵၼ်ၸဝ်ႈ ဝႃႈၼႆၶႃႈ။ လိူဝ်သေၼၼ်ႉ ၶဝ်တိုၵ်းယုင်ႈၸူးဢဝ်ၵူၼ်းတင်းလၢႆ ဢိၵ်ႇတင်းၵူၼ်းဢၼ်ပဵၼ်ၵႄႇပဵၼ်ႁူဝ် တင်းၵူၼ်းထုတ်ႇၵျၢမ်းတင်းလၢႆ မႃးတီႉဢဝ်သတေႇၽၢၼ်ႇလႄႈ ဢဝ်မၼ်းၵႂႃႇသူင်ႇတီႈလုင်းလူင်ယဝ်ႉၸင်ႇ ႁွင်ႉဢဝ်ၵူၼ်းဢၼ်တၵ်းလႆႈၶၢမ်ႇသၢၵ်ႈသေႇ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈမႃးၼၼ်ႉသေလႄႈ လၢတ်ႈဝႃႈ ၵေႃႉၼႆႉလၢတ်ႈပူၼ်ႉလၢတ်ႈလိူဝ် ထႃႇၼတီႈမူတ်းၸၢင်ႇၸဝ်ႈၽြႃး ဢိၵ်ႇတင်းပိင်းၺၢပ်ႈတြႃးၸဝ်ႈယူႇတႃႇသေႇၶႃႈဢေႃႈ။ ၶဝ်ၶၢမ်ႇသၢၵ်ႈသေႇဝႃႈ ၵေႃႉၼႆႉ လၢတ်ႈပူၼ်ႉလၢတ်ႈလိူဝ် ထႃႇၼတီႈဢၼ်မူတ်းၸၢင်ႇၽြႃးပဵၼ်ၸဝ်ႈ ဢိၵ်ႇတင်းပိင်းၺၢပ်ႈတြႃးၸဝ်ႈယူႇတႃႇသေႇၶႃႈဢေႃႈ။ လွင်ႈမၼ်းၸမ်ႉ ႁဝ်းလႆႈငိၼ်းမၼ်းလၢတ်ႈဝႃႈ ၸဝ်ႈယေႇသု ၵူၼ်းဝဵင်းၼႃႇၸရႅတ်ႉၼႆႉ တၵ်းယႃႉပႅတ်ႈ တီႈယူႇတၼ်းသဝ်းၽြႃးပဵၼ်ၸဝ်ႈလႄႈ ႁႂ်ႈထုင်းၸၢမ်ႇဢုပမႃႇ ဢုပတေႇ ႁႂ်ႈထုင်းၸၢမ်ႇဢုပတေႇ ဢၼ်မူဝ်းသေႇ ဢၢပ်ႈပၼ်တီႈႁဝ်းၼၼ်ႉ လႅၵ်ႈလၢႆႈၶၢႆႉပုတ်ႈၶႃႈဢေႃႈ။ ၶဝ်ဝႃႈၼေႃႈ ၶဝ်တၢင်ႇဢပျတ်ႈ သတေႇၽၢၼ်ႇ မၼ်းပဵၼ်ၵေႃႉဢၼ်ႁေႃးမွၵ်ႇလၢတ်ႈ မၼ်းပဵၼ်ၵေႃႉဢၼ်ယႃႉပႅတ်ႈ ပိင်းၺၢပ်ႈၸဝ်ႈ ပိင်းၺၢပ်ႈၽြႃးပဵၼ်ၸဝ်ႈ ပိင်းၺၢပ်ႈမူဝ်းသေႇ။ ဢမ်ႇၵႃးဝႃႈ မၼ်းဝႃႈ ၸဝ်ႈယေႇသု ၵူၼ်းဝဵင်းၼႃႇၸရႅတ်ႉ တၵ်းယႃႉပႅတ်ႈ တီႈယူႇတၼ်းသဝ်းၽြႃးပဵၼ်ၸဝ်ႈဝႃႈ ပိၵ်ႉမၢၼ်ႇၽြႃးပဵၼ်ၸဝ်ႈဝႃႈ တူၺ်းလူး ၶဝ်ၶၢႆၸိူင်ႉၼႆၶႃႈ ဝႃႈၸိူင်ႉၼႆၶႃႈ။ မိူၼ်ဝႃႈ ၸဝ်ႈယေႇသုဝႃႈ ၶေႃႈၵႂၢမ်းမၼ်းဝႃႈ ၼႂ်း 3 ဝၼ်းၵူၺ်း မၼ်းၸဝ်ႈတေၶိုၼ်းတႄႇတင်ႈ ၵျွင်းပိၵ်ႉမၢၼ်ႇလႆႈ။ မၼ်းၸဝ်ႈၶႂ်ႈဝႃႈ ဝၢႆးသေၶၢမ်ႇတၢႆယဝ်ႉ 3 ဝၼ်း မၼ်းၸဝ်ႈတေၶိုၼ်း လုၵ်ႉၵႃႈတၢင်းတၢႆၶိုၼ်းလိပ်း။ မၼ်းၸဝ်ႈၶႂ်ႈဝႃႈ ၶဝ်ဢမ်ႇႁူႉၶႃႈ ၶဝ်ဢမ်ႇပွင်ႇၶႃႈ။ ၶဝ်ထၢင်ႇဝႃႈ ၸဝ်ႈယေႇသုတေယႃႉပႅတ်ႈ ပိၵ်ႉမၢၼ်ႇသေလႄႈ 3 ဝၼ်း မၼ်းၸဝ်ႈၶိုၼ်းတေတႄႇတင်ႈၶိုၼ်းႁဵတ်းဢၼ်မႂ်ႇ ဝႃႈၼႆ။ ၶဝ်သမ်ႉပွင်ႇၸိူင်ႉၼၼ်ၼႆ ၶဝ်တၢင်ႇဢပျတ်ႈ တၢင်ႇဢပျတ်ႈ သတေႇၽၢၼ်ႇလၢတ်ႈၵႂၢမ်းၸိူင်ႉၼႆလႄႈ ၶဝ်တၢင်ႇဢပျတ်ႈသတေႇၽၢၼ်ႇၶႃႈ ပီႈၼွင်ႉၶဝ်။ ၸမ်တႄႉ တမၢၼ်ႇၸဝ်ႈတင်းလၢႆလႄႈ ၶႃႈႁဝ်းၶႃႈလႆႈႁၼ်မႃးယဝ်ႉ ပေႃးလုဝႃႈ ပေႇတရုဝႃႈ ၼေႃႈ သီႇလႃႉ သတေႇၽၢၼ်ႇ ၶဝ်ၼမ်ၼႃႇၶႃႈ ၶဝ်လႆႈၶႃႈ။ ၼႂ်းတမၢၼ်ႇၸဝ်ႈ 12 ပႃး ႁဝ်းၶႃႈလႆႈႁၼ်ၼေႃႈ ၼႂ်းတမၢၼ်ႇၸဝ်ႈ 12 ပႃး ၶဝ်ၸိူဝ်းၼႆႉ ၵူႈၵေႃႉလႆႈၶၢမ်ႇပိူၼ်ႈဢဝ်တၢႆၵူႈၵေႃႉၶႃႈ။ လိူဝ်သေယူဝ်းႁၢၼ်ႇၶႃႈၼေႃႈ ႁဝ်းၶႃႈလႆႈႁူႉဝႃႈ ယူဝ်းႁၢၼ်ႇၼႆႉ မၼ်းပဵၼ်တၢင်းပဵၼ်ႁႄလႄႈ မၼ်းတၢႆၵႂႃႇၶႃႈ။ ၵူၺ်းၵႃႈ ပဵင်းသေယူဝ်းႁၢၼ်ႇၼၼ်ႉ တမၢၼ်ႇၸဝ်ႈတင်းသဵင်ႈ လႆႈၶၢမ်ႇပိူၼ်ႈ ပိူၼ်ႈၼဵၵ်းၸၢၵ်ႈၺႅၼ်းသေ ပိူၼ်ႈဢဝ်တၢႆမူတ်းမူတ်းၶႃႈ ပိူၼ်ႈဢဝ်တၢႆမူတ်းမူတ်း။ ပီႈၼွင်ႉၶဝ် ႁဝ်းၶႃႈလူဝ်ႇႁူႉဢဝ် ႁဵတ်းၵၢၼ်ၸဝ်ႈၽြႃး ႁဵတ်းၵၢၼ်ၸဝ်ႈယေႇသုၼႆႉ ဢမ်ႇပေႃးငၢႆႈၼႃႇ။ ႁဝ်းၶႃႈတေလႆႈထူပ်းၶႃႈ တေယၢမ်ႈထူပ်း တေယၢမ်ႈၺႃး တေတၢင်းဢၼ်ႁဵတ်းဢမ်ႇပေႃးၼင်ႇႁိုဝ် တၢင်းဢၼ်ပိူၼ်ႈပႄႉၵိၼ် ပိူၼ်ႈၼိၵ်ႉၸၢၵ်ႈ ပိူၼ်ႈယႅၼ်းသေ ပိူၼ်ႈမၵ်း ပိူၼ်ႈထုပ်ႉ ပိူၼ်ႈပေႃႉ ပိူၼ်ႈထုပ်ႉ ပိူၼ်ႈဢဝ်တူၵ်းထွင်ႇ ပိူၼ်ႈဢဝ်တၢႆ ၵေႃႈၸင်ႇမီးၶႃႈၼေႃႈ။ ၼႂ်းဝုတ်ႉထုတမၢၼ်ႇၸဝ်ႈ မၢႆ 5 ၶေႃႈ 40 မီးဝႆႉဝႃႈ ၶဝ်ၵေႃႈထွမ်ႇဢဝ်ၵႂၢမ်းမၼ်းသေယဝ်ႉ ၶိုၼ်းႁွင်ႉဢဝ်တမၢၼ်ႇၸဝ်ႈၸိူဝ်းၼၼ်ႉမႃးလႄႈ ပေႃႉယႅၼ်ႉၶဝ်ယဝ်ႉၸင်ႇ လွင်ႈၼင်ႇႁိုဝ်ၶဝ်တၵ်းဢမ်ႇလႆႈဢိင်ပိုင်ႈၼႃႇမႃႉၸိုဝ်ႈသဵင်ၸဝ်ႈယေႇသုသေလႄႈ ႁေႃးလၢတ်ႈၸိုင် ႁၢမ်ႈတၢပ်ႈႁႄႉၶႅၼ်ၶဝ်လႄႈ ပွႆႇၶဝ်ၵႂႃႇသေဢေႃႈ။ ၸဝ်ႈၶုၼ် ဢၸူဝ်းယႃႇၶဝ်ၼေႃႈ ႁွင်ႉၶဝ်မႃးလႄႈ ပေႃႉယႅၼ်ႉၶဝ်ဢႃႈ ပေႃႉယႅၼ်ႉၶဝ်သေလႄႈ ပၼ်သတိၶဝ် ဝၢႆးလိုၼ်းမႃး သူယႃႇပေႁေႃးမွၵ်ႇလၢတ်ႈ လွင်ႈၸဝ်ႈယေႇသုသေဢိတ်း၊ ယႃႇပေဢိင်ပိုင်ႈၸိုဝ်ႈသဵင်ၸဝ်ႈယေႇသုလႄႈ ႁေႃးလၢတ်ႈဢီႈသင်။ ပေႃးသူႁေႃးလၢတ်ႈထိုင် ႁဝ်းတေၶိုၼ်းၺွပ်းသူ တေပၼ်တၢမ်ႇသူ ဝႃႈၸိူင်ႉၼႆ။ ပၼ်သတိၶဝ်ၶႃႈ၊ ပၼ်သတိၶဝ်ၶႃႈ။ ယႃႇပေႁေႃးလၢတ်ႈထႅင်ႈယဝ်ႉ။ ပေႃးယၢမ်းၼႆႉ ပွႆႇၶဝ်ၵႂႃႇယဝ်ႉ၊ ပွႆႇၶဝ်လွတ်ႈၵႂႃႇယဝ်ႉ၊ တၢင်ႇပွၵ်ႈ ယႃႇပေႁေႃးထႅင်ႈယဝ်ႉ။ ၵူၺ်းၵႃႈ ပေႇတရုဝႃႈၸိူင်ႉႁိုဝ်၊ ပေႇတရုဝႃႈ ၸွင်ႇႁဝ်းထုၵ်ႇလီထွမ်ႇဢဝ်ၵႂၢမ်းၵူၼ်းႁႃႉ၊ ဢမ်ႇၼၼ်ၵေႃႈ ထုၵ်ႇလီထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈႁႃႉ။ ၶဝ်ဝႃႈ ၶဝ်တေထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈၵူၺ်း။ ၶဝ်တေႁေႃးတိၵ်းတိၵ်း လၢတ်ႈတိၵ်းတိၵ်း ၸႂ်ႈတႄႉ။ ၵွပ်ႈပိူဝ်ႈၶဝ်ႁတ်းႁၢၼ် ၼေႃႈ ႁႂ်ႈလႆႈလိပ်း ႁႂ်ႈလႆႈတၢႆ၊ တၢႆၵေႃႈပုၼ်ႈၸဝ်ႈ လိပ်းၵေႃႈပုၼ်ႈၸဝ်ႈ ၵႃႈလႄႈ ၶဝ်ႁေႃးလၢတ်ႈၵႂႃႇၼႆႉ ထိုင်ပဵၼ်ၸိူင်ႉႁိုဝ်ဝႃႈ တွင်ႈလူၼႆႉ ၵူၼ်းဢၼ်ယုမ်ႇမၢတ်ႈၸဝ်ႈယေႇသု ဢၼ်ဝႃႈၶရိတ်ႉယၢၼ်ႇတပႄးၸဝ်ႈၸိူဝ်းၼႆႉ မီးၵႃႈႁိုဝ်ၶႃႈ။ ၼႂ်းၵမ်ႇၽႃႇၼႆႉ 60% ၶႃႈ။ ၵူၼ်းလူင်ၽၢၵ်ႇၵမ်ႇၽႃႇ တင်းသဵင်ႈ 60% ၼႆႉ ပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသု မူတ်းမူတ်းဢႃႉ။ တူၺ်းၶႃႈလႃႈ ပီႈၼွင်ႉၶဝ်။ ဢၼ်ၼႆႉၶႃႈ ၵျေးၸူးၶဝ်ယႂ်ႇၼႃႇတႄႉၶႃႈၼေႃႈ။ တၢင်းႁၢၼ်ၶဝ်ၵေႃႈ မီးတီႈဝႃႈၶႃႈၼေႃႈ။ ၼႆႉပဵၼ်လွင်ႈတၢင်းဢၼ်ဝႃႈ ၸဝ်ႈယေႇသု သင်ႇလၢတ်ႈဝႆႉဝႃႈ ပိူၼ်ႈတေၸင်းတပႄးၸဝ်ႈ။ ၸဝ်ႈယေႇသု သင်ႇလၢတ်ႈဝႆႉၶႃႈ၊ ၸဝ်ႈယေႇသု သင်ႇလၢတ်ႈဝႆႉၶႃႈ။ ၵျၢမ်းၸဝ်ႈမတ်ႉထႄး မၢႆ 10 ၶေႃႈ 22၊ ၵူၼ်းတင်းသဵင်ႈတင်းလူင်ၵေႃႈ တၵ်းၸင်းသူ ၵွပ်ႈပိူဝ်ႈၼႃႇမၸိုဝ်ႈသဵင်ၵဝ်ဢေႃႈ။ ထွမ်ႇထႅင်ႈၶႃႈ၊ ၸဝ်ႈယေႇသု ဝၢင်းဝႆႉၸိုင် ၸဝ်ႈယေႇသု ဝၢင်းဝႆႉ ၵူၼ်းတင်းသဵင်ႈတင်းလူင် တၵ်းၸင်းသူ ၵွပ်ႈပိူဝ်ႈၼႃႇမၸိုဝ်ႈသဵင်ၵဝ်ဢေႃႈ။ ၵွပ်ႈပိူဝ်ႈၼႃႇမၸိုဝ်ႈသဵင်ၸဝ်ႈယေႇသု၊ ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ်ၶရိတ်ႉယၢၼ်ႇ၊ ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ်တပႄးၸဝ်ႈယေႇသုလႄႈ ႁဝ်းၶႃႈတေလႆႈၶၢမ်ႇတၢင်းဢၼ်ပိူၼ်ႈၸင်း၊ ႁဝ်းၶႃႈတေလႆႈၶၢမ်ႇတၢင်းဢၼ်ပိူၼ်ႈၸင်းၶႃႈဝႃႈ ဢမ်ႇလွတ်ႈဢႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉဝႆႉ၊ ပေႃးၵေႃႈပဵၼ်ၶရိတ်ႉယၢၼ်ႇ ၵူၼ်းယုမ်ႇမၢတ်ႈတပႄးၸဝ်ႈယဝ်ႉဝႃႈ တေလႆႈၶၢမ်ႇပိူၼ်ႈၸင်းယဝ်ႉ။ ဢၼ်ၼႆႉ ႁဝ်းၶႃႈလူဝ်ႇႁူႉၶႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်မၼ်ႈၶိုင်တေႃႇထိုင်ဢွတ်ႇတီႈသုတ်းၼၼ်ႉ ၵေႃႉၼၼ်ႉ တၵ်းႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်ဢေႃႈ။ ၵေႃႉဢၼ်မၼ်ႈၶိုင် တၢင်းယုမ်ႇမၢတ်ႈ မၼ်ႈၶိုင်တေႃႇထိုင်တီႈသုတ်းၼၼ်ႉ ၵေႃႉၼၼ်ႉ တေႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်။ မၢင်ၵေႃႉ ဢမ်ႇမၼ်ႈၶိုင်တေႃႇတီႈသုတ်းၶႃႈ ပီႈၼွင်ႉၶဝ်။ ဢူဝ်ႈ လႆႈၶၢမ်ႇပိူၼ်ႈၼိၵ်ႉၸၢၵ်ႈငႅၼ်းသေ လႆႈၶၢမ်ႇပိူၼ်ႈပွၵ်ႉပိူၼ်ႈထုပ်ႉ ဢေႃႈ လႆႈၶၢမ်ႇပိူၼ်ႈမတ်ႉ ၼေႃႈ ပိူၼ်ႈဢဝ်တူၵ်းထွင်ႇ ၸိူင်ႉၼႆ ၵူဝ်ယဝ်ႉ ၵူဝ်ယဝ်ႉ။ မၢင်ၵေႃႉၼေႃႈ ၵူဝ်တေႃႇထိုင်ၵေႃႈ ၵဝ်ဢမ်ႇၸႂ်ႈၶရိတ်ႉယဝ်ႉ ၵဝ်ဢမ်ႇၸႂ်ႈၶရိတ်ႉယၢၼ်ႇၼႃႇ ၵဝ်ဢမ်ႇၸႂ်ႈတပႄးၸဝ်ႈယေႇသုဢႃႉ ၵဝ်ၸုၼ်ႉဢဝ် ၵဝ်ပႅတ်ႈယဝ်ႉ ၵဝ်ဢမ်ႇႁဵတ်းယဝ်ႉ။ ဢၼ်ၼၼ်ႉၵေႃႈ ယၢမ်ႈမီးၶႃႈ။ ၵူၺ်းၵႃႈ ၸမ်တီႈဝႃႈၸိုင် ၵေႃႉဢၼ်မၼ်ႈၶိုင်တေႃႇတီႈသုတ်း ၵေႃႉဢၼ်မီးသတ်ႉၸႃႇတေႃႇတီႈသုတ်း ယုမ်ႇတေႃႇတီႈသုတ်းၼၼ်ႉၵေႃႈ ၵေႃႉၼၼ်ႉ တၵ်းႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်ဢေႃႈ။ ပေႃးဢမ်ႇယုမ်ႇတေႃႇတီႈသုတ်းၸိုင် ဢမ်ႇလႆႈၶႃႈ တၢင်းၵႄႇၶျွတ်ႈ။ ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 15 ၶေႃႈ 18 တေႃႇ 19။ ပေႃးလေႃးၵၼႆႉ ၸင်းသူၸိုင် ႁူႉလွင်ႈဢၼ်ဝႃႈ မၼ်းၸင်းၵဝ် ၸူဝ်ႈဢၼ်ဢမ်ႇပႆႇၸင်းသူၼၼ်ႉဢေႃႈ။ ပေႃးပိူၼ်ႈၸင်းသူၸိုင် သူႁူႉဝႃႈ ပိူၼ်ႈၸင်းၵဝ်ဢွၼ်တၢင်း ၸဝ်ႈယေႇသုဝႃႈၼေႃႈ။ ပိူၼ်ႈၸင်းၵဝ်ဢွၼ်တၢင်း ပိူၼ်ႈၸင်းၵဝ်ၸူဝ်ႈဢၼ် ပိူၼ်ႈဢမ်ႇပႆႇၸင်းသူၼၼ်ႉ ၼႆၶႃႈ။ ပေႃးသူၶၢမ်ႇတၢင်းဢၼ်လေႃးၵၼႆႉ ဢုပ်ႉပိူင်ႇသူၸိုင် လေႃးၵၼႆႉ တႃးႁၵ်ႉသူဢေႃႈ။ ပိူဝ်ႈဢၼ်သူဢမ်ႇၶၢမ်ႇတၢင်းဢၼ်လေႃးၵၼႆႉ ဢုပ်ႉပိူင်ႇသူၼၼ်ႉလႄႈ လေႃးၵၼႆႉ ၸင်းသူဢေႃႈ။ ၵွပ်ႈပိူဝ်ႈသင် ပိူၼ်ႈၸင်းႁဝ်း၊ ၵွပ်ႈပိူဝ်ႈသင် လေႃးၵၼႆႉ ၸင်းႁဝ်း၊ ၵွပ်ႈပိူဝ်ႈဝႃႈ ႁဝ်းၶႃႈ ဢမ်ႇၸွမ်းၶဝ် မိူၼ်ၸိူင်ႉၼင်ႇ တၢင်းဢၼ်ဢမ်ႇတြႃးၸိူဝ်းၼၼ်ႉၼႃႇ။ ႁဝ်းၶႃႈ ၸွမ်းတြႃးတၢင်းဢၼ်သိုဝ်ႈတေႃႇ၊ လေႃးၵၼႆႉ ၸွမ်းတၢင်းဢၼ်ဢမ်ႇသိုဝ်ႈတေႃႇ ဢၼ်ဢမ်ႇတြႃးတင်းၼမ်။ ၵွပ်ႈပိူဝ်ႈၼႆလႄႈ တၢင်းဢၼ်ဢမ်ႇတြႃး တၢင်းဢၼ်ဢမ်ႇသိုဝ်ႈတေႃႇၸိူဝ်းၼၼ်ႉ ၶဝ်ၸင်းႁဝ်းဢေႃႈ၊ ၸင်းၵေႃႉဢၼ်သိုဝ်ႈတေႃႇၼၼ်ႉဢေႃႈ။ လေႃးၵၼႆႉ တူၵ်းၸူမ်ၼႂ်းဢပျတ်ႈ၊ လေႃးၵၼႆႉ ပဵၼ်တၢင်းဢၼ်ႁၢႆႉဢၼ်မိူၵ်ႈၼမ်ၼႃႇ။ ၵွပ်ႈပိူဝ်ႈၼႆ တၢင်းဢၼ်ႁၢႆႉမိူၵ်ႈလေႃးၵၼႆႉ ဢမ်ႇလူဝ်ႇဢမ်ႇၵျိူၵ်ႈၶဝ် ၸင်းႁဝ်း။ ပေႃးဝႃႈႁဝ်းၶႃႈၸွမ်းလေႃးၵ ၸွမ်းၼင်ႇၶဝ် ႁဵတ်းမိူၼ်ၼင်ႇၶဝ် ယူႇမိူၼ်ၼင်ႇၶဝ် ဢသၢၵ်ႈလိပ်းမိူၼ်ၼင်ႇၶဝ်ၸိုင် လေႃးၵၼႆႉ တေႁၵ်ႉႁဝ်းဢေႃႈ။ ပီႈၼွင်ႉၶဝ် ႁဝ်းၶႃႈလူဝ်ႇတႅပ်းတတ်း ပေႃးဝႃႈႁဝ်းတေပဵၼ်တပႄးၸဝ်ႈယေႇသု ၶရိတ်ႉယၢၼ်ႇၼႆႉ မၼ်းတေလႆႈဢသၢၵ်ႈလိပ်းၸွမ်းၼင်ႇ ၸဝ်ႈယေႇသု တြႃးၸဝ်ႈယေႇသု တြႃးတၢင်းဢၼ်သိုဝ်ႈတေႃႇ။ ပေႃးႁဵတ်းၼႆၸိုင် တေလႆႈၶၢမ်ႇတၢင်းဢၼ်ပိူၼ်ႈၸင်းယဝ်ႉ။ ၵူၺ်းၵႃႈဝႃႈ ၵွပ်ႈပိူဝ်ႈသူဢမ်ႇၶၢမ်ႇတၢင်းဢၼ်လေႃးၵၼႆႉ ဢုပ်ႉပိူင်ႇလႄႈ လေႃးၵၼႆႉ ၸင်းသူဢေႃႈ။ ဢမ်ႇပဵၼ်သင်ၶႃႈ၊ ၸင်းၵေႃႈဢမ်ႇပဵၼ်သင်ၶႃႈ။ ႁဝ်းၶႃႈတေၸုၵ်းယူႇ၊ ႁဝ်းၶႃႈတေဢသၢၵ်ႈလိပ်းယူႇ ၸွမ်းၼင်ႇတြႃးတၢင်းဢၼ်သိုဝ်ႈတေႃႇ ၸဝ်ႈယေႇသုၶရိၸ်ႈၵူၺ်းၶႃႈ ပီႈၼွင်ႉၶဝ်။ သမ်ႉထႅင်ႈ ၼႂ်းၵျၢမ်းၸွင်ႇမတ်ႉထႄး မၢႆ 10 ၶေႃႈ 17 ၵေႃႈမီးဝႃႈ ႁဵတ်းသတိလွင်ႈၵူၼ်းတင်းလၢႆတႃႉ။ လွင်ႈမၼ်းၸမ်ႉ ၶဝ်တၵ်းဢဝ်သူဢၢပ်ႈၵႃႈတီႈလုမ်းလူင်ဢေႃႈ၊ တၵ်းပေႃႉယၢၼ်ႇသူၵႃႈၼႂ်းၸရွပ်ႈႁေႃးတြႃးတင်းလၢႆဢေႃႈ။ ပၼ်သတိဝႆႉလႅင်းလႅင်းၶႃႈယဝ်ႉ ပီႈၼွင်ႉၶဝ်။ ၸဝ်ႈယေႇသု ပၼ်သတိဝႆႉလႅင်းလႅင်းၶႃႈ။ ၶဝ်တၵ်းဢဝ်သူဢၢပ်ႈၵႃႈၼႂ်းလုမ်းလူင်၊ တၵ်းပေႃႉယၢၼ်ႇသူၵႃႈၼႂ်းၸရွပ်ႈႁေႃးတြႃး ပီႈၼွင်ႉၶဝ်။ သမ်ႉထႅင်ႈ ၵေႃႉဢၼ်လႆႈၶၢမ်ႇပိူၼ်ႈၸင်းၼၼ်ႉ မီးမင်ႇၵလႃႇဝႃႈ။ ၵမ်းၼႆႉၵေႃႈဝႃႈ ပီႈၼွင်ႉၶဝ် မိူၼ်ၸိူင်ႉဝႃႈ ပိူၼ်ႈတေလႆႈၶၢမ်ႇပိူၼ်ႈၸင်း လႆႈၶၢမ်ႇပိူၼ်ႈႁဵတ်းဢမ်ႇပေႃးၼင်ႇႁိုဝ် ပေႃးထုပ်ႉၼေႃႈ မတ်ႉတူၵ်းထွင်ႇၸိူဝ်းၼႆႉၵေႃႈ ၸႂ်လဵၵ်ႉၼႃႇ ၸႂ်ဢူၼ်ႈၼႃႇ ၼေႃႈ။ ၵူၺ်းၵႃႈ ဝႃႈၸိူင်ႉႁိုဝ် ႁဝ်းၸိူဝ်းၼႆႉ မီးမင်ႇၵလႃႇ၊ ၵေႃႉဢၼ်လႆႈၶၢမ်ႇပိူၼ်ႈၸင်းၼၼ်ႉ မီးမင်ႇၵလႃႇ။ ၸင်းၼၼ်ႉ ၵွပ်ႈပိူဝ်ႈၼႃႇမၸိုဝ်ႈသဵင်ၸဝ်ႈယေႇသုလႄႈ လႆႈၶၢမ်ႇပိူၼ်ႈၸင်းၼၼ်ႉ ၸင်းၶႃႈလႄႈ ၸင်းၵႃႈႁိုဝ်ၵေႃႈ ဢမ်ႇပဵၼ်သင်။ ႁဝ်းၶႃႈတေလႆႈတၢင်းလီမင်ႇၵလႃႇ။ ၶဝ်ၸမ်ၼင်ႇၼမ်ၼမ်ၼမ်ၵေႃႈ ႁဝ်းၶႃႈလႆႈတၢင်းလီမင်ႇၵလႃႇၼမ်ၼမ် ၼေႃႈ။ ၵျၢမ်းၸဝ်ႈမတ်ႉထႄးမႃး 5 ၶေႃႈ 11 ၵွပ်ႈပိူဝ်ႈၵဝ်လႄႈ မိူဝ်ႈဢၼ်ပိူၼ်ႈသႄႉသွမ်း ၼိပ်ႉၸၢၵ်ႈငႅၼ်းသေသူ တၢင်ႇဢပျတ်ႈသူ ၵူႈၸိူဝ်ႉၵူႈပိူင် ဢၼ်ဢမ်ႇၸိုဝ်ႈဢမ်ႇၸႂ်ႈၼၼ်ႉ သူမီးမင်ႇၵလႃႇဢေႃႈ။ ၵွပ်ႈပိူဝ်ႈၸဝ်ႈယေႇသုလႄႈ လႆႈၶၢမ်ႇပိူၼ်ႈသႄႉသွမ်း ၼိပ်ႉၸၢၵ်ႈငႅၼ်းသေ တၢင်ႇဢပျတ်ႈ ၵူႈမဵဝ်းမဵဝ်း ၵူႈၸိူဝ်ႉၵူႈပိူင်ၼၼ်ႉၸိုင် ႁဝ်းမီးမင်ႇၵလႃႇဢေႃႈ။ လဵဝ်ဢဝ်မႃးတႃႇ ပေႇတရု ၽိုၼ်ပထမ မၢႆ 4 ၶေႃႈ 14 မီးဝႆႉဝႃႈ ပေႃးသူလႆႈၶၢမ်ႇတၢင်းဢၼ်သႄႉသွမ်း ၵွပ်ႈပိူဝ်ႈၼႃႇမၸိုဝ်ႈသဵင်ၸဝ်ႈၶရိတ်ႈၸိုင် သူမီးမင်ႇၵလႃႇဢေႃႈ။ ဢႃႇမဵၼ်ႇ ပီႈၼွင်ႉၶဝ် တူၺ်းၶႃႈလူး။ ပေႃးႁဝ်းလႆႈၶၢမ်ႇတၢင်းဢၼ်ပိူၼ်ႈသႄႉသွမ်း ၵွပ်ႈပိူဝ်ႈၼႃႇမၸိုဝ်ႈသဵင်ၸဝ်ႈယေႇသုၸိုင် ႁဝ်းမီးမင်ႇၵလႃႇ။ ပေႃးႁဝ်းလႆႈၶၢမ်ႇတၢင်းဢၼ်ပိူၼ်ႈသႄႉသွမ်း ၵွပ်ႈပိူဝ်ႈတၢင်းႁၢႆႉတၢင်းမိူၵ်ႈႁဝ်း တၢင်းဢၼ်ဢမ်ႇလီဢမ်ႇငၢမ်းႁဝ်းဝႃႈၼႆၸိုင် ႁဝ်းၶႃႈဢမ်ႇလႆႈတၢင်းလီမင်ႇၵလႃႇၶႃႈ။ ၼႆႉပဵၼ်တၢင်းၽိတ်းႁဝ်း၊ ၼႆႉပဵၼ်တၢင်းႁၢႆႉတၢင်းမိူၵ်ႈႁဝ်း၊ ပဵၼ်ၵွပ်ႈပိူဝ်ႈဝူတ်ႈဢပျတ်ႈႁဝ်းလႄႈ လႆႈၶၢမ်ႇပိူၼ်ႈၸင်းၼၼ်ႉၸိုင် ဢမ်ႇၸႂ်ႈမင်ႇၵလႃႇၽြႃးပဵၼ်ၸဝ်ႈ။ ႁဝ်းထုၵ်ႇႁဝ်းၶၢမ်ႇပိူၼ်ႈၸင်း ၵွပ်ႈပိူဝ်ႈတၢင်းႁၢႆႉတၢင်းမိူၵ်ႈႁဝ်း။ ၵူၺ်းၵႃႈ ၼႆႉဢမ်ႇၸႂ်ႈၶႃႈ။ ဢၼ်ၼႆႉၸိုင် ႁဝ်းလႆႈၶႃႈလႆႈၶၢမ်ႇတၢင်းပိူၼ်ႈသႄႉသွမ်း ပိူၼ်ႈႁဵတ်းဢမ်ႇပေႃးၼင်ႇႁိုဝ် ပိူၼ်ႈတၢင်ႇဢပျတ်ႈ ပိူၼ်ႈၸီႉပိူၼ်ႈၼႄး ပိူၼ်ႈၶႃႈပိူၼ်ႈၶၢႆ ပိူၼ်ႈဢဝ်တူၵ်းထွင်ႇသေတႃႉၵေႃႈ ၵွပ်ႈပိူဝ်ႈၼႃႇမၸိုဝ်ႈသဵင်ၸဝ်ႈယေႇသုလႄႈ ႁဝ်းၶႃႈၼႆႉပဵၼ်ၵေႃႉဢၼ်မီးမင်ႇၵလႃႇယဝ်ႉ ပီႈၼွင်ႉၶဝ်။ ႁဝ်းၶႃႈတွင်းလီလီၶႃႈၼေႃႈ။ တီႈသုတ်းမၼ်းၶႃႈ တီႈသုတ်းမၼ်း ယႃႇပေၵူဝ်ပေႁႄၶႃႈဝႃႈ ယႃႇပေမႆႈၸႂ်ၶႃႈဝႃႈ လွင်ႈတၢင်းၸိူဝ်းၼႆႉ ၵျၢမ်းၸဝ်ႈမတ်ႉထႄး မၢႆ 10 ၶေႃႈ 18 တေႃႇ 20 ၼင်ႇၵဝ်ႇၶႃႈ။ ၸဝ်ႈယေႇသုၵေႃႈလၢတ်ႈဝႆႉၶႃႈၼေႃႈ၊ ပၼ်သတိဝႆႉယဝ်ႉ လၢတ်ႈၼႄဝႆႉယဝ်ႉ။ ၵူၺ်းၵႃႈ ၸဝ်ႈယေႇသုသမ်ႉ ပၼ်ႁႅင်းၶႃႈ ပၼ်ႁႅင်းဝႆႉၸိူင်ႉႁိုဝ်။ ၵွပ်ႈပိူဝ်ႈၵဝ်လႄႈ တၢင်းဢၼ်ဢဝ်သူၵႂႃႇသူင်ႇၵႃႈတီႈၶုၼ်လူင် တင်းၶုၼ်ႁေႃၶမ်းတင်းလၢႆလႄႈ ႁႂ်ႈပဵၼ်သၢၵ်ႈသေႇဝႆႉတီႈၶဝ် တင်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆဢေႃႈ။ မိူဝ်ႈဢၼ်ၶဝ်ဢဝ်သူဢၢပ်ႈၼၼ်ႉ တၵ်းလႆႈၶိုၼ်းလၢတ်ႈၸိူင်ႉၼင်ႇႁိုဝ် တၵ်းလႆႈလၢတ်ႈၵႃႈသင် ဝႃႈၼႆ ယႃႇပေမႆႈၸႂ်။ ၵႂၢမ်းဢၼ်တၵ်းလႆႈလၢတ်ႈၼၼ်ႉ သူတၵ်းလႆႈမိူဝ်ႈၼၼ်ႉၵမ်းလဵဝ်ဢေႃႈ။ လွင်ႈမၼ်းၸမ်ႉ ၵႂၢမ်းၼၼ်ႉ ပဵၼ်ၵႂၢမ်းသူလၢတ်ႈၵူၺ်းဢမ်ႇၸႂ်ႈ၊ ပဵၼ်ဝိၺိၺ်ႇမူတ်းၸၢင်ႇၸဝ်ႈ လၢတ်ႈၵႃႈၼႂ်းသူၼၼ်ႉဢေႃႈ။ ယႃႇပေမႆႈၸႂ် ယႃႇပေၶီၸႂ် ယႃႇပေလႅင်ၸႂ် ၵွပ်ႈပိူဝ်ႈလွင်ႈတၢင်းဢၼ်ပိူၼ်ႈႁဵတ်းဢမ်ႇတြႃး လွင်ႈတၢင်းဢၼ်ဝႃႈတေလႆႈၶိုၼ်ႈလုမ်းယဝ်ႉ ပိူၼ်ႈၸွႆႈတြႃးယဝ်ႉ တေလႆႈၵႂႃႇယဝ်ႉ ၵွပ်ႈပိူဝ်ႈၼႃႇမၸိုဝ်ႈသဵင်ၸဝ်ႈယေႇသု ၵွပ်ႈပိူဝ်ႈပဵၼ်တပႄးၸဝ်ႈယေႇသု ၵွပ်ႈပိူဝ်ႈပဵၼ်ၶရိတ်ႉယၢၼ်ႇၼႆႉ တေလႆႈၵႂႃႇထူပ်းယဝ်ႉ တေလႆႈၵႂႃႇလုမ်းတြႃးလူင်ယဝ်ႉ တေလႆႈၶၢမ်ႇပိူၼ်ႈ မတ်ႉပိူၼ်ႈ ယွပ်းပိူၼ်ႈ ပိူၼ်ႈတီႉယဝ်ႉၼႆ ယႃႇပေၵူဝ် ယႃႇပေမႆႈၸႂ်ၶႃႈဝႃႈ။ ၵွပ်ႈပိူဝ်ႈသင် မၼ်းၸဝ်ႈမီးယူႇလူၺ်ႈၵၼ်တင်းႁဝ်း မၼ်းၸဝ်ႈမီးဝႆႉၵႃႈတီႈသႅၼ်းသႃႇ ၵဝ်တၵ်းမီးယူႇလူၺ်ႈၵၼ်တင်းသူ တႃႇသေႇဢမ်ႇထၢတ်ႇ တေႃႇထိုင်ႁွတ်ႈၵမ်ႇပႃႇသုတ်းသဵင်ႈ။ ၵွပ်ႈပိူဝ်ႈၼႆလႄႈ မၼ်းၸဝ်ႈမီးၸွမ်းႁဝ်းယူႇ မၼ်းၸဝ်ႈမီးတီႈႁဝ်းယူႇ ဝိၺိၺ်ႇမူတ်းၸၢင်ႇၸဝ်ႈၵေႃႈ မၼ်းၸဝ်ႈၸွႆႈထႅမ်ႁဝ်းယူႇ ၼၼ်ႉၼႃႇ။ ယႃႇပေမႆႈၸႂ် ႁဝ်းၶႃႈတေလႆႈလၢတ်ႈသင် ႁဝ်းၶႃႈဢမ်ႇႁူႉ ႁဝ်းၶႃႈတေလႆႈ defense ၵူႈၵႃႈၵွႆးၽူႈ ၼေႃႈ defense ႁဝ်းၶႃႈတေလႆႈႁႄႉၶႅၼ် တူဝ်ၸဝ်ႈၵဝ်ႇၼၼ်ႉ ႁဝ်းၶႃႈတေလႆႈလၢတ်ႈသင် ဢမ်ႇႁူႉ ယႃႇပေမႆႈၸႂ်။ ၵႂၢမ်းၼၼ်ႉၸိုင်ဝႃႈ ပဵၼ်သူလၢတ်ႈဢမ်ႇၸႂ်ႈဝႃႈ မိူဝ်ႈၶိင်ႇၼၼ်ႉၼႃႇ မိူဝ်ႈၽဵဝ်ႈၶိင်ႇၼၼ်ႉၼႃႇ ၵႂၢမ်းဢၼ်ႁဝ်းၶႃႈလၢတ်ႈၵႂႃႇၸိူဝ်းၼၼ်ႉ ဢမ်ႇၸႂ်ႈႁဝ်းလၢတ်ႈယဝ်ႉဝႃႈ ပဵၼ်ဝိၺိၺ်ႇမူတ်းၸၢင်ႇၸဝ်ႈလၢတ်ႈၶႃႈဢေႃႈ။ ပီႈၼွင်ႉၶဝ် ၵွပ်ႈပိူဝ်ႈၼႆ ဢဝ်ႁႅင်းၶႃႈ။ ပဵၼ်သမ်ႉႁဝ်းၶႃႈတေလႆႈၶၢမ်ႇသေတႃႉၵေႃႈ ဢဝ်ႁႅင်းလႄႈၸူၵ်းၶၢမ်ႇ ၼေႃႈ၊ ဢဝ်ႁႅင်းလႄႈမၼ်ႈၶိုင် ၼေႃႈ၊ ဢဝ်တၢင်းယုမ်ႇမၢတ်ႈႁဝ်းၶႃႈတႄႇမၼ်ႈ ၼေႃႈ။ ႁဝ်းၶႃႈယုမ်ႇလွၼ်ႉလွၼ်ႉ ယုမ်ႇလွၼ်ႉလွၼ်ႉၶႃႈၼေႃႈ၊ ဢၢပ်ႈပၼ်ၼႂ်းမိုဝ်းၽြႃးပဵၼ်ၸဝ်ႈလွၼ်ႉလွၼ်ႉၶႃႈ။ မၼ်းၸဝ်ႈတေဢဝ်တႃႇဝုၼ်ႇပုၼ်ႈၽွၼ်းၶႃႈ ၼေႃႈ၊ မၼ်းၸဝ်ႈၸွႆႈထႅမ်ၶႃႈ ၼေႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် မိူဝ်ႈၼႆႉ ႁဝ်းၶႃႈဢဝ်ဢဵၼ်ဢဝ်ႁႅင်းၶႃႈၼေႃႈ၊ ဢဝ်ဢဵၼ်ဢဝ်ႁႅင်း ပိၵ်ႉသမ်ႉဝႃႈ ႁဝ်းၶႃႈၸိူဝ်းၼႆႉ တေလႆႈၶၢမ်ႇတၢင်းဢၼ်ပိူၼ်ႈၸင်းသေတႃႉၵေႃႈ လႆႈၶၢမ်ႇၽြႃးပဵၼ်ၸဝ်ႈႁၵ်ႉ၊ လႆႈၶၢမ်ႇပိူၼ်ႈၸင်းသေတႃႉၵေႃႈ ႁဝ်းၶႃႈလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈႁၵ်ႉ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီမင်ႇၵလႃႇ ၵူႈၵေႃႉသေၵမ်းၶႃႈ။ ဢႃႇမဵၼ်ႇ။